ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ပႅတ်ႈဢၼ်ၽိတ်း ဢဝ်ဢၼ်ၸႂ်ႈ ႁေႃးဝႆႉမိူဝ်ႈလိူၼ် 8 တုတိယ လွင်ႈ 1 ၶမ်ႈ ပီပုတ်ႉထသႃႇသၼႃႇ 2564 ဝႃႇ ပီၶရိတ်ႉ ဝၼ်းဢင်းၶၢၼ်း တီႈ 4 လိူၼ်ဢေႃးၵၢတ်ႉ ပီ 2020 ႁေႃးဝႆႉတီႈ ဝတ်ႉဢၼတ်ႉတဝိပတ်ႉသၼႃႇ ၵမ်ႇမထၢၼ်း ၵၢတ်ႇၵူႇ ဝဵင်းတူၼ်ႈတီး။ ၵွၼ်ႇတေၼင်ႈပတိပတ်ႉ ၵူႈၵမ်းၵမ်းၼႆႉ ၶႃႈႁဝ်းဢွၼ်ၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃး တြႃး သင်ႇၶႃႇၵွၼ်ႇ။ ပုတ်ႉထင်ႇ ဢတ်ႉတၽႃႇဝင်ႇ ပရိၸႃႇၸႃႇမိ။ ၵႃႈတီႈ ၶၼ်ႇထႃႇႁႃႈပိူင် ပိင်းၺၢပ်ႈၼႆႉ လူႇတၢၼ်းၸဝ်ႈႁဝ်းဢေႃႈ။ ထမ်ႇမင်ႇ ဢတ်ႉတၽႃႇဝင်ႇ ပရိၸႃႇၸႃႇမိ။ ၵႃႈတီႈ ၶၼ်ႇထႃႇႁႃႈပိူင် ပိင်းၺၢပ်ႈၼႆႉ လူႇတၢၼ်းၸဝ်ႈႁဝ်းဢေႃႈ။ သင်ႇၶင်ႇ ဢတ်ႉတၽႃႇဝင်ႇ ပရိၸႃႇၸႃႇမိ။ ၵႃႈတီႈ ၶၼ်ႇထႃႇႁႃႈပိူင် ပိင်းၺၢပ်ႈၼႆႉ လူႇတၢၼ်းၸဝ်ႈႁဝ်းဢေႃႈ။ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈၵၼ်ႇတေႃး ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈၵွၼ်ႇ ၼႆ ၼူပ်ႉလူင်းတီႈပိုၼ်ႉယဝ်ႉၵေႃႈ ဝႃႈၸွမ်း။ ဢရိယႃႇၸဝ်ႈ ၵူႈၸဝ်ႈၸဝ်ႈၶႃႈ၊ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈဢမ်ႇႁူႉသေလႄႈ တင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတၢပ်ႈ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်းဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵၢႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်းဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉတီႈ ယႃႇပေယွၼ်ႇယၢၼ်းပူၼ်ႉတီႈ။ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ။ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ၸႂ်တီႈဢၼ်ႁူႉၼၼ်ႉ ဢၼ်လႂ်သေဢၼ်ၼႆ တီႈဢၼ်မၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း။ တႅပ်းတတ်းပဵၼ်ဢၼတ်ႉတသၽေႃးလႆႈ။ ဢွၼ်တၢင်း ဢမ်ႇပႆႇႁၼ်ၸဵပ်း ဢမ်ႇပႆႇႁၼ်တုၵ်ႉၶ ဢမ်ႇပႆႇပွင်ႇၸႂ်ၼိူဝ်ဢၼတ်ႉတတိူဝ်ႉၵေႃႈ တူၺ်းလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း၊ ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ၊ ၶဝ်ႈ ၵိူတ်ႇ ဢွၵ်ႇ တၢႆ၊ ဢမ်ႇၼၼ်ၵေႃႈ ၶဝ်ႈ ပဵၼ် ဢွၵ်ႇ လူႉ၊ ဢမ်ႇၼၼ်ၵေႃႈ ပွင်း ၵိူတ်ႇ ဝႅပ်ႈ တၢႆၼႆႉ။ ပေႃးၵႂၢမ်းႁၢင်ႈၸႃႉၼႆႉၵေႃႈ ၵိူတ်ႇတၢႆ၊ ပေႃးၵႂၢမ်းႁၢင်ႈလီၼႆႉၵေႃႈ ပဵၼ်လူႉ။ တီႈတႄႉၵေႃႈ မၼ်းပဵၼ်ဢၼ်လဵဝ်ၵၼ်ၵူၺ်းၼင်ႇၵဝ်ႇ၊ ၵိူတ်ႇ ပဵၼ် ယဝ်ႉၵေႃႈ လူႉ တၢႆ။ ၼႆႉၵေႃႈ ပွင်ႇဝႃႈ ႁႂ်ႈဢဝ်သတိႁဝ်းမႃးယူႇတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇ။ ၵႃႈၼႆႉ ပေႃးဢႃႇရမ်ႇမၼႁဝ်း ပေႃႇၵိူတ်ႇၶိုၼ်ႈမႃး ဢႃႇရူမ်ႇတီႈမၼ်းပေႃႇၵိူတ်ႇၶိုၼ်ႈမႃး ဢႃႇရူမ်ႇၼႆႉ ပွင်ႇဝႃႈ ဢႃႇရမ်ႇမၼ။ ဢႃႇရမ်ႇမၼ ပဵၼ်ထၢတ်ႈႁူႉဢၼ်ၼိုင်ႈ။ မၼ်းပေႃႇမႃးၵမ်းလႂ်ၵေႃႈ ႁဝ်းၵေႃႈႁူႉႁၼ်တၼ်းၸွမ်းမၼ်း မိူၼ်ၼင်ႇ သမ်ႇမႃႇတိတ်ႉထိ လႄႈ သမ်ႇမႃႇသင်ႇၵပ်ႉပၼၼ်ႉ ၽၢတ်ႇဢမ်ႇလႆႈ တေလႆႈမီးယူႇသေႇသေႇ။ တီႈဢၼ်ႁဝ်းႁၼ်ယူႇလႄႈ တီႈဢၼ်ႁဝ်းဝူၼ်ႉယူႇၼၼ်ႉၼႃႇ ႁဝ်းတေလႆႈမီး။ မိူၼ်ၼင်ႇႁဝ်းႁၼ်ဢီႈသင် ၼိုင်ႈၸိူဝ်ႉၼိုင်ႈလွင်ႈ ႁဝ်းယႃႇပေဝႃႈဢီႈသင်တိူဝ်ႉ။ မိူၼ်ၼင်ႇတႃႁဝ်းႁၼ်ၵႂႃႇ ႁဝ်းပေႃးဝူၼ်ႉယဝ်ႉၼႃႇ ႁဝ်းႁၼ်ဝႃႈ တူဝ်မီးၸႂ်လႄႈသင် တူဝ်ဢမ်ႇမီးၸႂ်လႄႈသင်ၼႃႇ။ မိူၼ်ၼင်ႇဝႃႈ ႁဝ်းတူၺ်းၶဝ်ၵႂႃႇ ပေႃးႁၼ်မွၵ်ႇၼႆ ဢေႃႈ ၼႆႉပဵၼ်မွၵ်ႇသီလႅင်။ မိူဝ်ႈႁၼ်ယူႇၼၼ်ႉ မၼ်းမိူၼ်ၼင်ႇမွၵ်ႇ။ မိူဝ်ႈႁဝ်းဝူၼ်ႉယူႇၼၼ်ႉ ဢေႃႈ ၼႆႉမၼ်းပဵၼ်သီလႅင်ၼႆႉ မၼ်းတိုၼ်းပဵၼ်ဢေႃႇတူဝ်ႇမႅတ်ႉတိၵ်ႉၶွင်မၼ်းယူႇယဝ်ႉ။ မၼ်းၵေႃႈဢမ်ႇၸႂ်ႈဝႃႈယၢပ်ႇသင် ပၢႆးႁၼ်လႄႈပၢႆးဝူၼ်ႉၼၼ်ႉ မၢင်ၽဝ်ႇမၢင်ပွၵ်ႈၼႆႉ ႁဝ်းၵေႃႈတေၵၢင်ႈၵႂႃႇ။ ဢၼ်ႁၼ်သမ်ႉ တေလႆႈႁၼ်ၸိူင်ႉႁိုဝ်၊ ဢၼ်ဝူၼ်ႉသမ်ႉ တေလႆႈဝူၼ်ႉၸိူင်ႉႁိုဝ်။ မၢင်ၽဝ်ႇမၢင်ပွၵ်ႈၼႆႉၵေႃႈ မၼ်းႁဵတ်းႁႂ်ႈႁဝ်းၶႂ်ႈယၢပ်ႇၽိုတ်ႇဝႆႉၵေႃႈဝႃႈ။ တီႈတႄႉတႄႉမၼ်းၵေႃႈ မိူၼ်ၼင်ႇဝႃႈ ဢၼ်ႁၼ်ၼၼ်ႉၼႆႉၵေႃႈ တီႈဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ ပေႃးႁၼ်ယဝ်ႉ မိူၼ်ၼင်ႇပေႃးမိုၼ်းတႃၼႆႉ ႁဝ်းမၼ်းပဵၼ်တၢင်းၼွၵ်ႈဢႃႈ မၼ်းပဵၼ်ပိၺၢပ်ႈ မၼ်းဢမ်ႇၸႂ်ႈဝႃႈပဵၼ်ပရမတ်ႉ ဢမ်ႇၸႂ်ႈဝႃႈပဵၼ်ပရမတ်ႉထ မၼ်းဢမ်ႇၸႅတ်ႈလိူဝ်သေ ဢၼ်ႁဝ်းၼင်ႈလပ်းတႃလႄႈ ယၵ်ႉတူၺ်းတီႈဢၼ်မၼ်းၵိူတ်ႇၶိုၼ်ႈ တီႈၼႆႈၼႆႉ ဢၼ်ၼႆႉၼႆႉ မၼ်းၸႅတ်ႈ မၼ်းမၢၼ်ႇ မၼ်းမႅၼ်ႈ။ ဢၼ်လႂ်တီႈမၼ်းၸႅတ်ႈ မၼ်းမၢၼ်ႇ မၼ်းမႅၼ်ႈၼၼ်ႉ ပိူၼ်ႈႁွင်ႉဝႃႈပဵၼ်ပရမတ်ႉ။ ဢၼ်လႂ်တီႈမၼ်းဢမ်ႇၸႂ်ႈ မၼ်းဢမ်ႇၸႅတ်ႈ ဢမ်ႇမၢၼ်ႇၼႆႉ ႁွင်ႉဝႃႈပဵၼ်ပိၺၢပ်ႈ။ မၼ်းႁွင်ႉဝႃႈမၼ်းပဵၼ်တၢင်းၼွၵ်ႈၼၼ်ႉ။ တင်ႈတႄႇၼမ်ႉလိၼ် လိၼ်ၽႃႈ တင်ႈတႄႇ ၵူၼ်းယိင်း ၵူၼ်းၸၢႆး ၵူၼ်းသီလမ် သီၶၢဝ် ၸိူဝ်းၼႆႉ၊ တူၼ်ႈမႆႉသီၶဵဝ် တူၼ်ႈမႆႉသီလႅင် တူၼ်ႈမႆႉသီသွမ်ႇ ၸိူဝ်းၼႆႉ ဢၼ်ၼႆႉမၼ်းပဵၼ်ၶွင်ပိၺၢပ်ႈသဵင်ႈသဵင်ႈ။ ပေႃးႁဝ်းၵႂႃႇႁၼ်ယဝ်ႉၵေႃႈ ဢၼ်ၼႆႉမၼ်းပဵၼ်တူၼ်ႈမႆႉ ယဝ်ႉၵေႃႈႁူႉဝႃႈမၼ်းပဵၼ်တူၼ်ႈမႆႉၸိုဝ်ႈၼႆႉ တူၼ်ႈမႆႉၸိုဝ်ႈၼႆႉၼႆႉ။ ပေႃးပဵၼ်မွၵ်ႇၵေႃႈ မၼ်းမိူၼ်ၼင်ႇႁဝ်းဝႃႈ မွၵ်ႇၼမ်ႉၼၢႆးၼႆႉၵေႃႈ မွၵ်ႇၼိၼ်းသီႇၼၼ်ႉ မွၵ်ႇၼမ်ႉၼၢႆးၼႆႉၵေႃႈ ပေႃးဝႃႈမၼ်းပဵၼ်မွၵ်ႇ ၵူၺ်းၵႃႈမၼ်းၵေႃႈမိူၼ်ၵၼ်ယူႇ ၵိင်ႇတီႈမၼ်းဢွၵ်ႇမႃး မၢင်ဢၼ်ၵေႃႈမၼ်းတေယၢဝ်း မၢင်ဢၼ်ၵေႃႈမၼ်းတေယႂ်ႇ မၢင်ဢၼ်ၵေႃႈတေမီးၼၢမ် မၢင်ဢၼ်ၵေႃႈတေမီးၼၢမ် ၵူၺ်းၵႃႈ ဝႂ်မၼ်းလႄႈၵိင်ႇမၼ်းလႄႈၵေႃႈ တေလႆႈဝႃႈမိူၼ်ၵၼ်ယူႇ။ ဢၼ်ၼၼ်ႉပွင်ႇဝႃႈႁၼ်ယဝ်ႉ။ ဢၼ်တီႈႁဝ်းႁူႉဝႃႈ မၼ်းပဵၼ်သီၶွင်ႇ မၼ်းပဵၼ်သီလႅင် မၼ်းပဵၼ်သီလၢႆး မၼ်းပဵၼ်သီသွမ်ႇ ၸိူဝ်းၼႆႉ ဢၼ်ၼႆႉႁူႉ ၼႆႉ မၼ်းၵေႃႈမီးဢၼ်ႁၼ်လႄႈ ဢၼ်ႁူႉဝူၼ်ႉၼၼ်ႉၼႃႇ မၼ်းၵေႃႈပဵၼ်ဢၼ်လဵဝ်ၵၼ်ၵူၺ်းၼင်ႇၵဝ်ႇ။ ၼႆႉ ပေႃးႁဝ်းဝႃႈ ဢဝ်တႃၼိူဝ်ႉတူၺ်းၵႂႃႇတၢင်းၼွၵ်ႈ ပဵၼ်ၼင်ႇၼၼ်။ ၵေႃႈၼႆ ပေႃးႁဝ်းဢဝ်တႃၼႂ်းတူၺ်းၼႆႉ တႃၼႂ်းၼႆႉ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်း မိူဝ်ႈဢၼ်ၺၢၼ်ႇပိင်ႇၺႃႇႁဝ်း မၼ်းပႆႇၵိူတ်ႇ မိူဝ်ႈထၢတ်ႈတြႃးၼၼ်ႉပႆႇပေႃႇ မိူဝ်ႈမၼ်းယင်းပႆႇႁၼ်လီလီ ဢမ်ႇလႆႈႁၼ်ၸႅင်ႈၸႅင်ႈလႅင်းလႅင်းလီလီၼၼ်ႉ ၵေႃႈပိူဝ်ႈဝႃႈသင် မၼ်းပိဝ် မၼ်းၽူင်ႉ မၼ်းၵႂႃႇ ၵူႈတီႈၵူႈတၢင်း။ ၵွပ်ႈပိူဝ်ႈသင်လႄႈ မၼ်းၽူင်ႉ မၼ်းပိဝ်ဢႃႈ၊ ၵွပ်ႈပိူဝ်ႈႁဝ်းလႆႈယူႇၼႂ်းၵၢင်ၶႄႈၵူၼ်းၼမ်။ မၢင်ၽဝ်ႇမၢင်ပွၵ်ႈတႄႉၵေႃႈ မၼ်းၵေႃႈဢုပ်ႇၵႂႃႇၵူႈၸိူဝ်ႉၵူႈလွင်ႈ၊ မၼ်းဢမ်ႇၸႂ်ႈဝႃႈဢုပ်ႇလွင်ႈတြႃး။ မၼ်းၵေႃႈဢၼ်ၼၼ်ႉၼႃႇ မၼ်းသမ်ႉၶိုၼ်းမႃးၼိပ်ႇၸၢၵ်ႇႁဝ်း သမ်ႉဢဝ်မႃးပဵၼ်ဢၼ်လွင်ႈၽူင်ႉၽူင်ႉပိဝ်ပိဝ် ဝူၼ်ႉလွင်ႈတႂ်ႈလွင်ႈၼိူဝ်ၼႆၼၼ်ႉၼႃႇ ၼၼ်ႉၼႃႇ မၼ်းတေၼမ်။ ဢၼ်တီႈႁဝ်းဝႃႈ ဢဝ်သတိမႃးယူႇတီႈလူမ်းထူၺ်ႈၸႂ်ၼၼ်ႉၵေႃႈ ပိူဝ်ႈဝႃႈတေလႆႈလၢင်ႉၶိုၼ်း။ ၸွင်ႇတေဝႃႈ ၵၢၼ်လီၵေႃႈယဝ်ႉယႃႇ ၵၢၼ်ႁၢႆႉၵေႃႈယဝ်ႉယႃႇ ၵၢၼ်ထိင်းၸႂ်ၼၼ်ႉၵေႃႈ တေလႆႈဝႃႈပဵၼ်ဢၼ်တီႈလမ်ႇလွင်ႈတႄႉတႄႉၼင်ႇၵဝ်ႇ။ ထိင်းၸႂ် ထိင်းသူပ်း ထိင်းတူဝ်ၼႆႉၵေႃႈ မၼ်းၵေႃႈဢမ်ႇၸႂ်ႈဝႃႈပဵၼ် ဢမ်ႇၸႂ်ႈလမ်ႇလွင်ႈ။ ၸွင်ႇတေဝႃႈ ဢၼ်လႂ်ၵေႃႈယဝ်ႉယႃႇ တီႈဢၼ်ႁဝ်းလႆႈဝူၼ်ႉၵႂႃႇပူၼ်ႉယဝ်ႉလႄႈသင် ဢၼ်တီႈႁဝ်းလႆႈလၢတ်ႈၵႂႃႇပူၼ်ႉယဝ်ႉၼၼ်ႉလႄႈသင် တီႈဢၼ်ႁဝ်းလႆႈႁဵတ်းယူႇၵႂႃႇပူၼ်ႉယဝ်ႉၼၼ်ႉလႄႈသင် ဢမ်ႇႁၢႆ ဢမ်ႇႁၢႆၵႂႃႇတၢင်းလႂ်။ သမ်ႉပေႃႇၶိုၼ်းမႃးၼိပ်ႉၸႃႇႁဝ်းၶိုၼ်း။ ႁဝ်းဝူၼ်ႉလွင်ႈလီၵေႃႈယဝ်ႉ ဢမ်ႇဝူၼ်ႉလွင်ႈလီၵေႃႈယဝ်ႉဢႃႈ ၼႆႉ မၼ်းၶိုၼ်းတေမႃးၼိပ်ႉၸႃႇႁဝ်း။ ၸွင်ႇတေဝႃႈ ၼႂ်းမၵ်ႉဢင်ႇၵႃႇပႅတ်ႇပိူင် ႁွင်ႉဝႃႈ ပတိပတႃႇ သဵၼ်ႈတၢင်းမၵ်ႉ မၸ်ႉၸျိမပတိပတႃႇၼၼ်ႉ မၼ်းၵေႃႈလႆႈဝႃႈ ပိင်ႇၺႃႇ သီႇလ သမႃႇထိ တၢင်းႁၼ်ၸိုဝ်ႈၸႂ်ႈ တၢင်းဝူၼ်ႉၸိုဝ်ႈၸႂ်ႈ တၢင်းလၢတ်ႈ တၢင်းဢုပ်ႇ တၢင်းၸႃႁဝ်းၼၼ်ႉၵေႃႈၸိုဝ်ႈၸႂ်ႈ။ ၵၢၼ်တီႈႁဝ်းႁဵတ်းယူႇၼၼ်ႉၵေႃႈ ၸိုဝ်ႈၸႂ်ႈ ပဵၼ်သမ်ႇမႃႇ။ ၵၢၼ်လဵင်ႉတွင်ႉလဵင်ႉသႆႈႁဝ်းၼၼ်ႉၵေႃႈ ၸိုဝ်ႈၸႂ်ႈ၊ ၵၢၼ်ၶတ်းၸႂ်ႁဝ်းၼၼ်ႉၵေႃႈ ၸိုဝ်ႈၸႂ်ႈ၊ ၵၢၼ်သတိဢမ်ႇလူင်လိုမ်းၼၼ်ႉၵေႃႈ ၸိုဝ်ႈၸႂ်ႈ၊ ၵၢၼ်သမႃႇထိၼၼ်ႉၵေႃႈ ၸိုဝ်ႈၸႂ်ႈ။ ၼႂ်းပႅတ်ႇၶေႃႈပႅတ်ႇဢၼ်ၼၼ်ႉ ဢၼ်လႂ်သေဢၼ်ၵေႃႈယဝ်ႉဢႃႈ ပေႃးမၼ်းၽိတ်းပိူင်ႈၵႂႃႇၼႆၵေႃႈ တေလႆႈဝႃႈ မၼ်းဢမ်ႇၸႂ်ႈပဵၼ်သဵၼ်ႈတၢင်းမၵ်ႉၼႃႇ။ ၸွင်ႇတေဝႃႈ တေလႆႈမႃးၼင်ႈၼူၵ်ႇၼင်ႈၼႃ ၼင်ႈတုၵ်ႉၶၶၢၼ်ၸႂ် တေႃႇထိုင်မၼ်းပေႃးလႆႈလႅင်ႉသုၵ်ႈသီ ၼႂ်းမၢၵ်ႇႁူဝ်ၸႂ် သုၵ်ႈသီၼႂ်း တီႈဢၼ်ႁဝ်းလႆႈဝူၼ်ႉၵႂႃႇ တီႈဢၼ်ႁဝ်းလႆႈလၢတ်ႈၵႂႃႇ တီႈဢၼ်ႁဝ်းလႆႈႁဵတ်းၵႂႃႇၼၼ်ႉ မၼ်းသမ်ႉၶိုၼ်းသုၵ်ႈသီၶိုၼ်း။ ပေႃးဢၼ်လႂ်မၼ်းၼမ်ၵေႃႈ မၼ်းတေလႆႈသုၵ်ႈဢၼ်ၼၼ်ႉၼမ်။ ၼႆႉၵေႃႈ ၸူဝ်ႈမၼ်းသမ်ႉတေၶိုၼ်ႈမႃးႁၼ်ၼႂ်းတူဝ်ပရမၢတ်ႈ ၼႂ်းဝိပသ်သၼႃႇၶိုၼ်းတႄႉတႄႉၼႆႉၵေႃႈ မၼ်းၵေႃႈၸႂ်ႉဝေးလႃးၶၢဝ်းယၢမ်းႁိုင် တႄႉတႄႉၼၢၼ်းၼၢၼ်းၼင်ႇၵဝ်ႇ။ ပေႃးႁဝ်းဝၢင်းလႆႈဝႆးၵေႃႈ မၼ်းၵေႃႈၶဝ်ႈဝႆး၊ ပေႃးႁဝ်းဢမ်ႇဝၢင်းလႆႈဝႆးၼႆၵေႃႈ မၼ်းၵေႃႈၼိပ်ႉၸႃႁဝ်းယူႇတိၵ်းတိၵ်းဢႃႈ။ မိူဝ်ႈၵႃႈၸူဝ်ႈမၼ်းပႆႇၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်တြႃးတိူဝ်ႉၵေႃႈ မၼ်းၵေႃႈ ၽူင်ႉယူႇ ပိဝ်ယူႇ ၵမ်းၵႂႃႇတၢင်းလင်ဢေႃႈ။ တၢင်းလင်ၼၼ်ႉ ပွင်ႇဝႃႈ တီႈပူၼ်ႉမႃးၼၼ်ႉၼႃႇ တီႈဢၼ်ႁဝ်းလႆႈႁဵတ်းသင်ဝႆႉၵေႃႈ ၼၼ်ႉၼႃႇ သမ်ႉၶိုၼ်းမႃးၶဝ်ႈၼႂ်းဢႃႇယုင်ႇႁဝ်းၶိုၼ်း။ ဢႃႇယုင်ႇ ဢႃႇရမ်ႇမၼ ဢႃႇရူမ်ႇၼႆႉ ပေႃးပႃႇလိလႆႈႁွင်ႉဝႃႈ ဢႃႇရမ်ႇမၼ၊ ၵႂၢမ်းမၢၼ်ႈလႆႈႁွင်ႉ ဢႃႇယုင်ႇ၊ ၵႂၢမ်းထႆးလႆႈႁွင်ႉဝႃႈ ဢႃႇရူမ်ႇ ၼႆႉ ပဵၼ်တူဝ်လဵဝ်ၵၼ်သဵင်ႈသဵင်ႈၵူၺ်းၼင်ႇၵဝ်ႇ။ ၼႆႉ မၼ်းတေမႃးပေႃႇတီႈၼၼ်ႈၼႃႇ၊ မၼ်းၵဵပ်းဝႆႉတီႈၼႆႈဢႃႈ။ မၼ်းမိူၼ်ၼင်ႇ ၶိူင်ႈတီႈဢၼ်မၼ်းပိူၼ်ႈၵဵပ်းဝႆႉၽွင်းယၢမ်းလဵဝ်ၼၼ်ႉၼႃႇ၊ မိူၼ်ၽူင်းႁဝ်းၼၼ်ႉၼႃႇ။ ႁဝ်းႁဵတ်းသင်ဝႆႉၵေႃႈယဝ်ႉယႃႇ၊ ထၢင်ႇဝႃႈမၼ်းတေႁၢႆ မၼ်းဢမ်ႇႁၢႆၼင်ႇၵဝ်ႇ၊ မၼ်းၵဵပ်းၸူႉဝႆႉတီႈၼႆႈဢႃႈ။ ၵေႃႈၼႆ ပေႃးထိုင်ၶိင်ႇၶၢဝ်းယၢမ်း ႁဝ်းႁဵတ်းတြႃးမႃးၼႆၵေႃႈ မႃးၶိုၼ်းမူတ်းမူတ်း။ သမ်ႉတေလႆႈလၢင်ႉဢဝ်ၵမ်းၼႆႉ။ ပေႃးမၼ်းၼမ်ဝႃႈ မၼ်းတဵမ်ၼႃႇ၊ ပေႃးမၼ်းတဵမ်ဝႃႈ တႃႁဝ်းတေသႂ်ႇထႅင်ႈၼႆႉ ဢမ်ႇသႂ်ႇလႆႈဢႃႈ၊ သမ်ႉတေလႆႈလၢင်ႉဢၼ်ၶွင်ယူႇယႃယိူၵ်ႈယၵ်ႉ ဢၼ်ၶွင်ဝူၺ်ႇၶွင်ႁၢင်ႈၶွင်ၸႃႉၼၼ်ႉ တေလႆႈလၢင်ႉဢွၵ်ႇပဵၼ်သဵင်ႈသဵင်ႈ ၸင်ႇတေၶိုၼ်းသႂ်ႇၶွင်တီႈဢၼ်လီၶဝ်ႈၵႂႃႇ။ မၼ်းၵေႃႈပဵၼ်ၼင်ႇၼႆဢႃႈ၊ ပဵၼ်ၸိူင်ႉၼႆယူႇတိၵ်းတိၵ်း၊ မၼ်းၵေႃႈပဵၼ်သၽႃႇဝထမ်ႇမတႃႇ ၶွင်မၼ်းယူႇယဝ်ႉ။ ၼႆႉ ၸွင်ႇတေဝႃႈ ဢၼ်တီႈမၼ်းၼိပ်ႉၸၵ်ႉယႃႉၵဝ်းႁဝ်းၼႃႇ ဢတ်ႉတၼွၵ်ႈၼႆႉ မၼ်းႁႅင်းလိူဝ်သေ ဢတ်ႉတတၢင်းၼႂ်း။ ဢတ်ႉတၼွၵ်ႈ ပေႃးႁဝ်းၸုၼ်ႉလႆႈဝႆးၼႆႉ ဢတ်ႉတၵဝ်ၼႆႉ ပေႃးႁဝ်းႁတ်းလႆႈၸုၼ်ႉတူဝ်ၸုၼ်ႉၸႂ်ႁဝ်းလႆႈတႄႉဝႆးဢႃႈ။ ၵူၺ်းၵႃႈ မၼ်းၸုၼ်ႉယၢပ်ႇၼႃႇ ၼၼ်ႉဢတ်ႉတၼွၵ်ႈ ၸုၼ်ႉယၢပ်ႇၼႃႇ။ ၵူၺ်းၵႃႈ ႁဝ်းၵေႃႈၽိုၵ်း ႁႂ်ႈမၼ်းပေႃးၸုၼ်ႉလႆႈၼၼ်ႉၼႃႇ ႁႂ်ႈမၼ်းလီၵေႃႈ ၸွင်ႇတေဝႃႈ ပေႃးတေလႆႈ မိူဝ်ႈမၼ်းၽူင်ႉၽူင်ႉပိဝ်ပိဝ်ၼၼ်ႉ ပေႃးတေလႆႈဢဝ်သတိမႃးယူႇတီႈလူမ်းထူၺ်ႈၸႂ်ၼၼ်ႉၼႃႇ။ ၵေႃႈၼႆ ပေႃးမၼ်းၽူင်ႉပိဝ်မႃး ႁၼ်ၸဵပ်းလီလီ ႁၼ်တြႃးလီလီ ႁၼ်သမႃႇထိ တီႈၵိူတ်ႇၶိုၼ်ႈလီလီၼႆၵေႃႈ တေလႆႈပွႆႇ လူမ်းထူၺ်ႈၸႂ် တူၺ်းသေႇသေႇၵေႃႈ ဢမ်ႇလႆႈၼင်ႇၵဝ်ႇ။ သမ်ႉတေပဵၼ်ဢႃႇၼႃႇပႃႇၼသတိၵႂႃႇ သမ်ႉတေပဵၼ်သမထၵႂႃႇၼင်ႇၵဝ်ႇ။ ပေႃးၵႂႃႇတူၺ်းတိၵ်းတိၵ်းၵေႃႈ ဢမ်ႇလႆႈ။ ၵေႃႈၼႆ မိူဝ်ႈဢႃႇရမ်ႇမၼ ဢႃႇယုင်ႇ ဢႃႇရူမ်ႇမၼ်းၵိူတ်ႇၶိုၼ်ႈမႃးယဝ်ႉၼႆၵေႃႈ ဢဝ်ဢႃႇရူမ်ႇ ဢႃႇရမ်ႇမၼ ဢႃႇယုင်ႇတူဝ်ၼၼ်ႉၼႃႇ ထတ်းသၢင်ဝူၼ်ႉပဵၼ်ဢၼတ်ႉတၵမ်းလဵဝ်။ ဢၼ်မၼ်းဝူၼ်ႉယူႇၽွင်းယၢမ်းလဵဝ် ဢၼ်မၼ်းၼိပ်ႉၸၵ်ႉယူႇၽွင်းယၢမ်းလဵဝ် ၸဵပ်းမႃးၵေႃႈတိုၵ်ႉ ဢီႈသင်မႃးၵေႃႈလၢႆး ႁၼ်သင်ၵေႃႈလၢႆး ၵေႃႈယင်းတိုၵ်ႉပူင်ၽူင်ႉၽူင်ႉပိဝ်ပိဝ် ဢႃႇယုင်ႇ ဢႃႇရမ်ႇမၼ ဢႃႇရူမ်ႇတူဝ်ၼႆႉၵေႃႈ ယင်းၵႂႃႇတႂ်ႈၵႂႃႇၼိူဝ်ယူႇ။ ၵေႃႈၼႆ ၶူၼ်ႉႁႃငဝ်ႈမၼ်း ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈသင်လႆႈပဵၼ် မၼ်းမီးလွင်ႈသင်ဝႆႉလႃႇဢေႈၼႆ။ ၵမ်းၼမ်ၼမ်ၼႆႉ မၼ်းပူၼ်ႉယူႇသၢမ်ၶေႃႈ တီႈမၼ်းပဵၼ်ယူႇ။ မၼ်းပူၼ်ႉလႆႈသၢမ်ၶေႃႈ။ ပိူၼ်ႈပဵင်းၵဝ် ပိူၼ်ႈၶႅၼ်ႇၼိူဝ်ၵဝ် ၵဝ်ၶႅၼ်ႇၼိူဝ်ပိူၼ်ႈ ၼႆၵေႃႈ မီးသၢမ်ၶေႃႈၼႆၵေႃႈ တီႈမၼ်းၵႂႃႇယႃႉၵႂႃႇၵဝ်း ၼႆၵေႃႈ ႁဝ်းၵေႃႈသမ်ႉၶိုၼ်းတတ်းငဝ်ႈမၼ်း။ ပေႃးႁဝ်းမီးလေႃးၽၸရိၵ်ႈၼႆၵေႃႈ ႁဝ်းတေလႆႈမေႃယိၼ်းမေႃပၼ်တိၵ်းတိၵ်း။ ပေႃးႁဝ်းမီးတေႃးသၸရိၵ်ႈၼႆၵေႃႈ ႁဝ်းတေလႆႈမီးမဵတ်ႉတႃႇၼမ်ၼမ် တီႈဢၼ်ႁဝ်းဢမ်ႇၸိူၵ်ႈၼၼ်ႉ ႁဝ်းတေလႆႈပၼ်ၼမ်ၼမ်။ ၵေႃႈၼႆ မႃႇၼၸရိၵ်ႈ မႃႇၼၼႆႉ ပွင်ႇဝႃႈ ဢမ်ႇပေႃးၶႂ်ႈထွမ်ႇပိူၼ်ႈ၊ ထွမ်ႇတၢင်းသၢႆႉ ဢွၵ်ႇတၢင်းၶႂႃ၊ ဢမ်ႇပေႃးၶႂ်ႈထွမ်ႇၵႂၢမ်းပိူၼ်ႈ။ ဢၼ်ၼႆႉ ႁဝ်းတေလႆႈၽိုၵ်းထွမ်ႇ ႁႂ်ႈၶဝ်ႈၸႂ်လီလီ။ ပေႃးႁဝ်းမီးမႃႇၼ ႁဝ်းတေဢမ်ႇလႆႈလၢတ်ႈၼမ်၊ ႁဝ်းတေလႆႈထွမ်ႇၼမ်ၼမ်ၼႆႉ ဢၼ်ၼႆႉ ၵႄႈလွင်ႈမႃႇၼ။ ၵေႃႈၼႆ ပေႃးမီးရႃႇၶၸရိၵ်ႈၼၼ်ႉၼႆႉ တေလႆႈဝူၼ်ႉဢသုၽတိၵ်းတိၵ်း၊ ဝူၼ်ႉႁႂ်ႈမၼ်းဢိမ်ႇမၼ်းဝိူဝ်ႇ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉၼႃႇ။ မီးႁူဝ်ၵေႃႈပဵၼ်ၶီႈ၊ မီးႁူၵေႃႈပဵၼ်ၶီႈ၊ မီးတႃၵေႃႈပဵၼ်ၶီႈ၊ မီးၶဵဝ်ႈၵေႃႈပဵၼ်ၶီႈ၊ မီးလဵပ်ႉတိၼ်လဵပ်ႉမိုဝ်းၵေႃႈပဵၼ်ၶီႈ၊ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ပဵၼ်တုမ်ၶီႈသဵင်ႈသဵင်ႈ၊ ဢမ်ႇမီးဢၼ်လႂ်တေလီဢဝ်။ ပေႃးဢမ်ႇသုၵ်ႈဢမ်ႇသူၺ်ႈဢမ်ႇလၢင်ႉၵေႃႈ တူႇမဵၼ်ၼဝ်ႈ ၼႆႉ သမ်ႉၶိုၼ်းဝူၼ်ႉၼႂ်းတူဝ်ႁဝ်းၵေႃႈလႆႈယူႇၼင်ႇၵဝ်ႇ ဢသုၽၼႃႇ။ ၼႆႉ မၼ်းၵႄႈလူၺ်ႈ ၸရိၵ်ႈတႄႇလႄႈၵေႃႈ မၼ်းမိူၼ်ၵၼ်။ ပေႃးဝႃႈ ရႃႇၶၸရိၵ်ႈၼႆႉ မၼ်းၸိူၵ်ႈဢၼ်ႁၢင်ႈလီႁၢင်ႈငၢမ်း ၸႂ်ၵိလေႇ ၸႂ်ရႃႇၶၼႆႉ မၼ်းၵိူတ်ႇ ၼႆႉ ပေႃးပဵၼ်ၸိူင်ႉၼၼ်ၼႆႉ တေလႆႈတူၺ်းဢသုၽ။ ၼႆႉၵေႃႈ မၼ်းပဵၼ်လွင်ႈၵႄႈၼႂ်းႁူဝ်ငဝ်ႈပိုင်ႈမၼ်းၼင်ႇၵဝ်ႇ။ ၵေႃႈ ယဝ်ႉတႄႉဝႃႈ ယၢမ်ႈၽႂ်ယၢမ်ႈမၼ်းၼႆလႄႈ ၸႂ်ႉတိုဝ်းၵမ်ၵႂႃႇ ၵေႃႈ မၼ်းတေပဵၼ်ၽွၼ်းလီ တႃႇဝိပသ်သၼႃႇသဵင်ႈသဵင်ႈၵူၺ်းၼင်ႇၵဝ်ႇ။ ဢၼ်လႂ်ၵေႃႈယဝ်ႉယႃႇ မၼ်းမႃးယဝ်ႉတီႈၼၼ်ႈ။ မိူဝ်ႈႁူဝ်လူႇငဝ်ႈမၼ်း မၼ်းပႆႇမီးယၢင်ႇယၢၵ်ႈဝူၼ်ႉတိူဝ်ႉၵေႃႈ ၶႅၼ်းလႄႈ ႁဝ်းတေၵႂႃႇဝူၼ်ႉလွင်ႈဢၼ်တီႈမၼ်းမီးဢထိပ်ႉပႄႇၽွၼ်းလီသင်ၼၼ်ႉၵႃႈ ႁဝ်းၵေႃႈဝူၼ်ႉလွင်ႈဢၼ်တီႈမၼ်းမီးၽွၼ်းလီတႃႇတူဝ်ႁဝ်း ႁႂ်ႈႁဝ်းပေႃးၵိူတ်ႇသင်ႇဝေႇၵတြႃးလႄႈ ၶႂ်ႈဢွၵ်ႇပူၼ်ႉမၼ်းလႆႈ မၼ်းၵေႃႈပဵၼ်ပိုၼ်ႉထၢၼ်သမထ ပဵၼ်ဝိပသ်သၼႃႇၵမ်းလဵဝ်ၵေႃႈလႆႈယူႇ။ တူဝ်ၵႅပ်ႉဢဝ်ၵမ်းလဵဝ်ၵူၺ်းၼင်ႇၵဝ်ႇ ဢမ်ႇၸႂ်ႈဝႃႈႁိုင်ႁိုင်၊ ပေႃးႁိုင်ၼႆႉ မၼ်းၸၢင်ႈၵၢင်ၸၢင်ႈလူင်ၼင်ႇၵဝ်ႇ။ ပေႃးၸူဝ်ႈၵႅပ်ႉဢဝ်ၵမ်းလဵဝ်လႄႈ သိုပ်ႇၶဝ်ႈပဵၼ်ဝိပသ်သၼႃႇၵမ်းလဵဝ်ၵေႃႈ မၼ်းဢမ်ႇတၼ်းၶွင်ႉၶမ်ယင်ဢေႃႈ၊ ဢမ်ႇတၼ်းၵႂႃႇႁၼ်ၼိမိၵ်ႈယင်ဢေႃႈ။ သမထၼႆႉ မၼ်းႁၼ်ၼိမိၵ်ႈ၊ ဝိပသ်သၼႃႇၼႆႉ တေဢမ်ႇလႆႈႁၼ်ၼိမိၵ်ႈ၊ တေလႆႈႁၼ်ပရမၢတ်ႈ ႁၼ်သၽေႃးတီႈမၼ်းၵိူတ်ႇၶိုၼ်ႈၼႂ်းပၸ်ႉၸုပၼ်ႇ ၽွင်းယၢမ်းလဵဝ်၊ ဢမ်ႇမီးလွင်ႈတၢင်းလင် ဢမ်ႇမီးလွင်ႈတၢင်းၼႃႈ ၼႆႉႁွင်ႉဝႃႈပဵၼ်ဝိပသ်သၼႃႇ။ ပေႃးယင်းတိုၵ်ႉမီးလွင်ႈတၢင်းလင်တၢင်းၼႃႈယူႇၼႆႉ ၼၼ်ႉမၼ်းပဵၼ်သမထ မၼ်းပဵၼ်သမႃႇထိ။ ၵေႃႈႁႂ်ႈႁဝ်းပွင်ႇၸႂ်ၼႆႉ ၸွင်ႇလီဝႃႈ မၼ်းယၢပ်ႇယၢပ်ႇ မၼ်းႁဵတ်းယၢပ်ႇယၢပ်ႇၼႃႇၼႆႉ မၼ်းၵေႃႈဢမ်ႇတေႃႇတေႃႇငၢႆႈၼင်ႇၵဝ်ႇ။ ၼႂ်းသႃႇသၼႃႇ မုၼ်ၶမ်းၽြႃးပဵၼ်ၸဝ်ႈၼႆႉ ဢၼ်မၼ်းႁဵတ်းယၢပ်ႇ မိူၼ်ၼင်ႇႁဝ်းလႆႈမႃးၵျၢင်ႉတိုဝ်းၵမ် ၼႂ်းၵၢၼ်ဝိပသ်သၼႃႇ ပွႆႇႁေႃပွႆႇႁိူၼ်း ပွႆႇလုၵ်ႈပွႆႇလၢင်းမႃး ၼႂ်းၶၢဝ်းတၢင်းဢထိထၢၼ်ႇ 10 ဝၼ်းလႄႈသင် 20 ဝၼ်းလႄႈသင် လိူၼ်ၼိုင်ႈလႄႈသင် 3 လိူၼ်လႄႈသင် ၼႆႁဝ်းဝႃႈ ၵေႃႈတေလႆႈဝႃႈ မၼ်းႁဵတ်းယၢပ်ႇယူႇတႄႉတႄႉဝႃႈ ၼႂ်းလူၵ်ႈလေႃးၵ ၽွင်းယၢမ်းမိူဝ်ႈလဵဝ်ၼႆႉ တႃႇတေႁဵတ်းလႆႈ တေမႃးၵျၢင်ႉလႆႈ တေပွႆႇလႆႈၼႆႉၵေႃႈ မၼ်းၵေႃႈဢမ်ႇတေႃႇတေႃႇၼင်ႇၵဝ်ႇ ၼႆၵေႃႈလႆႈဝႃႈ ယၢပ်ႇတႄႉတႄႉၼင်ႇၵဝ်ႇ။ ၵေႃႈၼႆ တႃႇၶဝ်ႈမႃးၼႂ်းသႃႇသၼႃႇ မုၼ်ၶမ်းၽြႃးပဵၼ်ၸဝ်ႈ ၶဝ်ႈမႃးဝူတ်ႈသၢင်ႇဝူတ်ႈၸၢင်းၼၼ်ႉၵေႃႈ ၶႅၼ်းယၢပ်ႇ ႁႃတီႈဝႃႈမၼ်းဢမ်ႇမီးဢႃႈ။ မၼ်းတတ်းလုၵ်ႈတတ်းမေး တတ်းၵူႈၸိူဝ်ႉၵူႈလွင်ႈဢႃႈ မၼ်းၸင်ႇတေၶဝ်ႈမႃး ၵေႃႈတေလႆႈဝႃႈယၢပ်ႇ ႁဵတ်းယၢပ်ႇလႆႈတႄႉတႄႉၼင်ႇၵဝ်ႇ။ တႃႇတေလႆႈမႃးၵျၢင်ႉတိုဝ်းၵမ်လႄႈသင် တႃႇတေလႆႈမႃးဝူတ်ႈ ပဵၼ်သၢင်ႇပဵၼ်ၸၢင်းလႄႈ မႃးၵျၢင်ႉတိုဝ်းၵမ်လႄႈသင်ၼႆႉ ယၢပ်ႇတႄႉတႄႉ။ ဝူတ်ႈမႃးမၢင်ၽဝ်ႇမၢင်ပွၵ်ႈ ၶဝ်ႈမႃးမၢင်ၽဝ်ႇမၢင်ပွၵ်ႈၼႆႉ ႁဝ်းဝႃႈ ဢမ်ႇၸႂ်ႈဝႃႈ ၼုင်ႈၶူဝ်းၶၢဝ် ၶဝ်ႈမႃးၼႂ်းဝတ်ႉၼႂ်းဝႃးယဝ်ႉၵေႃႈ ဢဝ်သိၼ်ပႅတ်ႇလႄႈ မႃးၼွၼ်းဝတ်ႉၼွၼ်းဝႃးမႃးလၢႆ ဢမ်ႇၵျၢင်ႉတိုဝ်းၵမ်ၼႆၵေႃႈ မၼ်းၵေႃႈဢမ်ႇမီးဢထိပ်ႉပႄႇၼင်ႇၵဝ်ႇ။ ပေႃးဝႃႈမႃးၵျၢင်ႉတိုဝ်းၵမ်တႄႉၵေႃႈ ဢၼ်ၼၼ်ႉၼႃႇ ၼုင်ႈၶူဝ်းယၢင်ႇၵေႃႈ မၼ်းၵေႃႈလီယူႇၼင်ႇၵဝ်ႇ။ မၼ်းမီးတီႈလွင်ႈၶူဝ်းဢႃႈ မၼ်းမီးတီႈၼႂ်းမၢၵ်ႇႁူဝ်ၸႂ်။ မၼ်းဢမ်ႇၸႂ်ႈဝႃႈ တေလႆႈၼုင်ႈၶူဝ်းမဵဝ်းၼႆႉမဵဝ်းၼၼ်ႉ ဢဝ်ႁဝ်းသၢင်ႇထုၵ်ႇဝႃႈ ၼႆ ပေႃးႁဝ်းမေႃယူႇ ၼႆၵေႃႈ မၼ်းၵေႃႈ မိူၼ်ႁဝ်းဝႆႉၼႂ်းၽႃႈလိူင်ၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ။ မၼ်းမီးၵပ်းသီၽႃႈလိူင် ၼႆႉ ၽႃႈလိူင်ၼႆႉ မၼ်းမိူၼ်ၼင်ႇ ၼႃးလၢႆးလူင်ၼင်ႇၵဝ်ႇ။ ႁူမ်ႇဝႆႉၼႆၵေႃႈ ပေႃးဢမ်ႇႁဵတ်းလွင်ႈမၼ်း ႁဵတ်းၵၢၼ်တြႃးၼႆၵေႃႈ ဢမ်ႇၸွမ်းသဵၼ်ႈတၢင်းသၢႆတၢင်း ၽြႃးပဵၼ်ၸဝ်ႈသင်ႇသွၼ်ဝႆႉၼႆၵေႃႈ ဢွၼ်ႁႂ်ႈတူၵ်းၼႃးလၢႆးၼင်ႇၵဝ်ႇ။ မိူၼ်ၼင်ႇ ယွၵ်ႇပႅတ်ႉလႅၼ်ၵိၼ်ငိုၼ်းပိူၼ်ႈၼႃႇ ႁွင်ႉဝႃႈၸူၼ်ဝႃႈ လီၵူဝ်။ ၼုင်ႈၽႃႈလိူင်ၼႆႉၵေႃႈ ၸူၼ်ၼႂ်းသႃႇသၼႃႇၼင်ႇၵဝ်ႇ ပေႃးဢမ်ႇႁဵတ်းတြႃးၵေႃႈ။ ၽႃႈၶၢဝ်ၵေႃႈ ၼင်ႇၼၼ်ၼင်ႇၵဝ်ႇ၊ ၸူၼ်ၼႂ်းသႃႇသၼႃႇၼင်ႇၵဝ်ႇ။ ၵူၺ်းၵႃႈ မၼ်းၶိုတ်းဢၼ်ဝႆႉၽႃႈလိူင်ၶဝ်ဝႃႈ။ ပေႃးဝႃႈ ႁူႉတူဝ်ၸႂ်ၸဝ်ႈၵဝ်ႇ ႁဵတ်းဢမ်ႇလႆႈၼႆတႄႉၵေႃႈလီယူႇ။ ႁူႉတူဝ်ၸႂ်ၸဝ်ႈၵဝ်ႇဝႃႈ ဢမ်ႇယူႇလႆႈ ဢမ်ႇႁဵတ်းလႆႈၼႆၵေႃႈ တႃႉလူင်းၵႂႃႇၼႆ မၼ်းၵေႃႈလီ၊ မၼ်းၵေႃႈတေဢမ်ႇပဵၼ်ၽွၼ်းၸႃႉ။ မၢင်ၽဝ်ႇမၢင်ပွၵ်ႈ ႁဝ်းဢမ်ႇႁူႉၼႆ မိူၼ်ၼင်ႇႁဝ်းဝႃႈမႃးၼၼ်ႉၼႃႇ၊ ၶုၼ်ၸဝ်ႈမၼ်းၵေႃႈ မီးလၢႆၶုၼ်ၸဝ်ႈၼၼ်ႉၼႃႇ။ တီႈဢၼ်ၸဝ်ႈယၢင်ႇၼၼ်ႉ ၸဝ်ႈမိလိၼ်ႇတႃႉ ထၢမ်ပၼ်ႁႃတီႈၼၵသဵင်ႇၼၼ်ႉ၊ ၼႂ်းမိလိၼ်ႇတႃႉပၼ်ႁႃၼၼ်ႉ ဢၼ်ဝူတ်ႇၼႆႉမႃး ဢၼ်ၶုၼ်ၸဝ်ႈၼၵ်ႉဝူတ်ႇ ဢၼ်ဝႃႈၼၼ်ႉ ဝူတ်ႇၼႆႉမႃး ဝူတ်ႇၶဝ်ႈမႃးၼႂ်းသႃႇသၼႃႇၼၼ်ႉ ယိူင်းဢၢၼ်းသင်လႄႈ ၶဝ်ႈမႃးဝူတ်ႇ မီးလၢႆ မီးၸိူင်ႉႁိုဝ်ၽွင်ႈ တၢင်းယိူင်းဢၢၼ်း ၶုၼ်ၸဝ်ႈ ၶုၼ်ၸၢင်း တီႈၶဝ်ႈမႃးၼႂ်းသႃႇသၼႃႇၼႆႉ ဢၼ်ၼႆႉမၼ်းမီးၶေႃႈထၢမ်မႃးယူႇ တင်ႈတႄႇမိူဝ်ႈမိလိၼ်ႇတႃႉပၼ်ႁႃၼၼ်ႉ။ ၼၵသဵင်ႇ တေထၢမ်ဝႃႈ ၸင်ႇတေတွပ်ႇဝႃႈ ၶုၼ်ၸဝ်ႈမၢင်ပႃးၼႆႉၵေႃႈ ၶႂ်ႈမႃးၵျၢင်ႉတိုဝ်းၵမ် ၶဝ်ႈမႃးၼႂ်းသႃႇသၼႃႇ ၶႂ်ႈဢွၵ်ႇမူၼ်ႉပူၼ်ႉလွတ်ႈ ၼႂ်းၶွၵ်ႈတၢႆၶွၵ်ႈၵိူတ်ႇ ၼႂ်းသင်ႇသရႃႇၼႆႉၵေႃႈ ၶဝ်ႈမႃး။ မၢင်ၵေႃႉၵေႃႈ သမ်ႉၶႂ်ႈလႆႈပိင်ႇၺႃႇတၢင်းႁူႉ ပုတ်ႉထသႃႇသၼႃႇလႄႈ ၶဝ်ႈမႃးသွင်ပႃး။ မၢင်ၵေႃႉသမ်ႉ ၶႂ်ႈႁဵတ်းတၢင်းမၢၵ်ႈမီးလီပဵၼ် ၶႂ်ႈႁဵတ်းပေႃႈၵႃႉ ႁဵတ်း ႁႃတၢင်းမၢၵ်ႈမီးလီပဵၼ် ၶဝ်ႈမႃးၵေႃႈမီး။ ဢၼ်ၼႆႉသၢမ်။ ၵေႃႉၼႆႉသီႇမႃးၼႆႉ ယူႇႁေႃယူႇႁိူၼ်းၼႆႉ ႁဵတ်းၵၢၼ်ႁဵတ်းငၢၼ်းၵေႃႈ ၶီႈၶၢၼ်ႉ ၶႂ်ႈႁဵတ်းၵၢၼ်ႁဵတ်းငၢၼ်းၼႆႉ ၶဝ်ႈမႃးၼႆႉ ဢၼ်ၼႆႉသီႇ။ ၵေႃႉၼႆႉႁႃႈမႃးၼႆႉ ပၢႆႈသိုၵ်းပၢႆႈသိူဝ် ပၢႆႈၵူတ်ႇမၢႆဢုပတေႇ ၵူႈပွၵ်ႈပွၵ်ႈၼႆႉ ပေႃးဝႃႈလႆႈၽိတ်းဢုပတေႇ ပေႃးၶဝ်ႈမႃးၼႂ်းသႃႇသၼႃႇၵေႃႈ ပိူၼ်ႈၵေႃႈဢမ်ႇၸၢင်ႈႁဵတ်းသင်ၼႃႇ။ ၵေႃႈမီးယူႇႁႃႈ မီးယူႇႁႃႈ မိူဝ်ႈၵၢပ်ႈပၢၼ်ၽွင်းယၢမ်းၼၼ်ႉၼႃႇ။ မိူဝ်ႈလဵဝ်တႄႉ ႁဝ်းတေလႆႈဝႃႈ မီးၼမ်ဢေႃႈ၊ ၶႂ်ႈလိူဝ်ႁႃႈဢေႃႈ၊ ၶႂ်ႈပဵၼ်ႁူၵ်းပဵၼ်ၸဵတ်းပုၼ်ႉၼႃႇ။ ၼႆႉ တွၼ်ႈၼၼ်ႉ ၶၢဝ်းယၢမ်းမိူဝ်ႈၼၼ်ႉၼႆႉ ၵေႃႈယင်းပဵၼ်ၸိူင်ႉၼၼ်ၼႃႇ။ ၶၢဝ်းယၢမ်းမိူဝ်ႈလဵဝ်တႄႉၵေႃႈ ႁဝ်းတေလႆႈဝႃႈ ဢၼ်တႃႇတေၶႂ်ႈဢွၵ်ႇမူၼ်ႉပူၼ်ႉလွတ်ႈ လႆႈၶဝ်ႈမႃးၼႂ်းသႃႇသၼႃႇတႄႉၵေႃႈ တေလႆႈဝႃႈ ၵႄႇတႄႉတႄႉၼင်ႇၵဝ်ႇ။ ၶႂ်ႈႁႂ်ႈမီးပၢႆးႁဵၼ်း ပေႃးပဵၼ်ၽၢႆႇပရိယတ်ႉတိ ၽၢႆႇပရိယတ်ႉတိ ၶဝ်ႈမႃး ၶႂ်ႈႁဵၼ်းႁူႉၼႂ်းသႃႇသၼႃႇ ပိတၵၢတ်ႈသၢမ်ၵွင် ၶဝ်ႈမႃးႁဵၼ်းၼႆႉၵေႃႈ ယင်းလီယူႇ။ မၼ်းၵေႃႈမႃးတီႈပရိယတ်ႉတိ မၼ်းၸင်ႇတေပဵၼ်ပတိပတ်ႉတိၼင်ႇၵဝ်ႇ၊ မၼ်းၸင်ႇတေၶဝ်ႈထိုင်ၵႂႃႇတီႈပဵၼ်ပတိဝေႇထ တီႈမၼ်းယဝ်ႉတူဝ်ႈၵႂႃႇၼင်ႇၵဝ်ႇ။ ပေႃးဝႃႈၶဝ်ႈမႃးလႄႈ ၸၢၵ်ႇၽႄသႃႇသၼႃႇၵႂႃႇ ၼႂ်းပရိယတ်ႉတိၼၼ်ႉ ႁႂ်ႈပိူၼ်ႈပေႃးပွင်ႇၸႅင်ႈလႅင်းၸႂ် ၼႂ်းၶေႃႈႁူဝ်ၶေႃႈတြႃး တီႈလွၼ်ႉၵႅၼ်ႇၽြႃးပဵၼ်ၸဝ်ႈ သင်ႇသွၼ်တႄႉတႄႉၼႆႉ ပဵၼ်သင်။ ပေႃးမေႃသင်ႇမေႃသွၼ်ၵႂႃႇၵေႃႈ မၼ်းၵေႃႈတေလႆႈဝႃႈပဵၼ်ၽွၼ်းလီယူႇ၊ ပေႃးဢမ်ႇမေႃဢဝ်သင်ႇမေႃသွၼ်လႄႈ မၼ်းၵေႃႈၸၢင်ႈမိူၼ်ၼင်ႇ ႁဵတ်းၶဝ်ႈမႃးၼႂ်းပၢႆးမၢၵ်ႈမီးၼႆၵေႃႈပဵၼ်လႆႈ။ ဢၼ်ၼႆႉႁဝ်းဝႃႈ ပေႃးတေမႃးၸႅၵ်ႇၽႄမၼ်းၼႆၵေႃႈ မၢင်ၽဝ်ႇမၢင်ပွၵ်ႈၵေႃႈ မႃးႁဵတ်း ပေႃႈၸဝ်ႈႁိူၼ်းယူႇၼႂ်းဝတ်ႉၼႂ်းၵျွင်းၶဝ်ႈမႃးၼၼ်ႉၼႃႇ ႁဝ်းဝႃႈ ႁဵတ်းမေႃပေႇတၢင်ႇ ႁဵတ်းတႆႈႁဵတ်းၼိူဝ် ပုၵ်ႇသူၼ်ပုၵ်ႇႁႆႈ ၵႃႉၵႃႉၶၢႆၶၢႆၼႆႉၵေႃႈ ပေႃးပဵၼ်မုၼ်ၸဝ်ႈၼႆႉ မီးၵူၼ်းႁူႉၸၵ်းၼမ်ၼေႃႈ။ ဢၼ်ၼႆႉၵေႃႈမီး ဢၼ်ၼႆႉတႄႉၵေႃႈ မၼ်းလီၼင်ႇၵဝ်ႇ။ မၢင်ၽဝ်ႇမၢင်ပွၵ်ႈ ယူႇႁေႃယူႇႁိူၼ်း ယူႇတၢင်းလႂ်ၵေႃႈၶၢၼ်ႉ ၶႂ်ႈႁဵတ်းၵၢၼ်ႁဵတ်းငၢၼ်း ၶဝ်ႈမႃးၼႂ်းသႃႇသၼႃႇ ဢၼ်ၼႆႉၵေႃႈဢမ်ႇလီ။ ၵမ်းၼႆႉ ပၢႆႈသိုၵ်းပၢႆႈသိူဝ် ပၢႆႈဢုပတေႇ ဝၢၼ်ႈမိူင်းၵူတ်ႇမၢႆၼႆႉ ၶဝ်ႈမႃးၼႆႉၵေႃႈ ဢမ်ႇပေႃးၶႂ်ႈလီၼင်ႇၵဝ်ႇ။ ၵူၺ်းၵႃႈ ဢၼ်မၼ်းမႅတ်ႈလွၼ်ႉတွၼ်းၵႄႈလိူဝ်ပိူၼ်ႈၼၼ်ႉ ဢၼ်တီႈၶဝ်ႈမႃးယဝ်ႉ ၶႂ်ႈဢွၵ်ႇမူၼ်ႉပူၼ်ႉလွတ်ႈၼႆႉ ၼႆႉၵေႃႈမႅတ်ႈယူႇ။ ၵူၺ်းၵႃႈ မိူဝ်ႈဢမ်ႇပႆႇႁူႉတႄႉၵေႃႈ ၵူၼ်းပေႃးမၼ်းၶႂ်ႈႁႃ ၶႂ်ႈလႆႈတႄႉၵေႃႈ မၼ်းတိုၼ်းတေထိုင်ယူႇၼင်ႇၵဝ်ႇ။ ၵွပ်ႈပိူဝ်ႈမၼ်းလုၵ်ႉတီႈပရိယတ်ႉမႃးၼင်ႇၵဝ်ႇ။ ပေႃးဝႃႈမၼ်းလႆႈၵျၢင်ႉၵမ်ၵေႃႈ တင်ႈတႄႇလဵၵ်ႉလဵၵ်ႉဢွၼ်ႇဢွၼ်ႇမႃးၼႆႉၵေႃႈ ၵေႃႈၼႆႉ မိလိၼ်ႇတ သမ်ႉၶိုၼ်းထၢမ် မုၼ်ၸဝ်ႈလူးၼႆႉ ၸဝ်ႈၼၵသဵင်ႇလူး သမ်ႉဝူတ်ႇမႃးပိူဝ်ႈသင်ၼႆႉ၊ ႁဵတ်းသင်ၸဝ်ႈႁဝ်းဝူတ်ႇမႃးၼႆႉ ၵွပ်ႈပိူဝ်ႈသင်ၼႆႉ ၸဝ်ႈႁဝ်းၶႂ်ႈဝူတ်ႇမႃးၼႂ်းသႃႇသၼႃႇၼႆႉ။ မိူဝ်ႈႁူဝ်လူႇတႄႉၵေႃႈ ၸဝ်ႈႁဝ်းၵေႃႈ ၶႂ်ႈႁဵၼ်းပိင်ႇၺႃႇတၢင်းႁူႉ လွင်ႈပိင်ႇၺႃႇပုတ်ႉထသႃႇသၼႃႇၵူၺ်းၼင်ႇၵဝ်ႇ။ ၶႂ်ႈႁဵၼ်းလွင်ႈပိင်ႇၺႃႇ ၶႂ်ႈမေႃတၢင်းႁူႉၼၼ်ႉ ၵွပ်ႈပိူဝ်ႈဝႃႈ ၼၵသဵင်ႇၼႆႉ မၼ်းသမ်ႉပဵၼ်သႃႇသၼႃႇႁိၼ်ႇတူႇၼၼ်ႉၼႃႇ၊ မၼ်းဢမ်ႇၸႂ်ႈယုမ်ႇၼႂ်းပုတ်ႉထသႃႇသၼႃႇ။ ၵွပ်ႈပိူဝ်ႈဝႃႈ မၼ်းၶႂ်ႈလႆႈတၢင်းမေႃတၢင်းႁူႉသႃႇသၼႃႇလႄႈ ၸင်ႇလႆႈၶဝ်ႈမႃးၵူၺ်းၼင်ႇၵဝ်ႇ။ ၵေႃႈၼႆ ပေႃးၶဝ်ႈမႃးမိူဝ်ႈႁူဝ်လူႇၵေႃႈ ၶႂ်ႈႁူႉ ၶႂ်ႈႁၢမ်ႈႁဵၼ်းလွင်ႈသႃႇသၼႃႇပုတ်ႉထပဵၼ်ႁိုဝ် ၶႂ်ႈမေႃတၢင်းႁူႉလႄႈ ၶဝ်ႈမႃးၵူၺ်းၼင်ႇၵဝ်ႇ။ ၵေႃႈၼႆ ပေႃးႁဵၼ်းႁဵၼ်းၵႂႃႇ ၵေႃႈသမ်ႉမီးၸႂ် ၶႂ်ႈဢွၵ်ႇမူၼ်ႉပူၼ်ႉလွတ်ႈၼႆလႄႈ ၵေႃႈၶဝ်ႈမႃး မိူဝ်ႈလဵဝ်တႄႉၵေႃႈ ယုမ်ႇယမ်သတ်ႉထႃႇၼႂ်းၽြႃးပဵၼ်ၸဝ်ႈဢေႃႈလႄႈ ၸင်ႇတေၶဝ်ႈမႃး ၶႂ်ႈဢွၵ်ႇမူၼ်ႉပူၼ်ႉလွတ်ႈ ၼႂ်းၶွၵ်ႈတၢႆၶွၵ်ႈၵိူတ်ႇ ၼႂ်းသင်ႇသရႃႇၼႆႉၼႆ။ မႃးပေႃးပဵၼ်ၸိူင်ႉၼႆ မိလိၼ်ႇတႃႉၼႆႉ ၸင်ႇတေထၢမ်ဝႃႈ ပေႃးၸိူင်ႉၼၼ် ၸဝ်ႈၶဝ်ႈမႃးၼႆႉ ပိူဝ်ႈၶႂ်ႈဢွၵ်ႇမူၼ်ႉပူၼ်ႉလွတ်ႈ တၢင်းယိူင်းဢၢၼ်း မိူဝ်ႈဢွၼ်တၢင်းပဵၼ်ၼိုင်ႈ မိူဝ်ႈလဵဝ်သမ်ႉ ၶႂ်ႈဢွၵ်ႇမူၼ်ႉပူၼ်ႉလွတ်ႈၼႆႉ ၸဝ်ႈႁဝ်းပဵၼ်ရႁၢၼ်းတႃႇယဝ်ႉဝႃႈၼႆ ထၢမ်ၸိူင်ႉၼၼ်။ ပေႃးဝႃႈ ဢႃႇသဝမူတ်းၵေႃႈၸႂ်ႈ ပေႃးဢႃႇသဝဢမ်ႇပႆႇမူတ်းၵေႃႈ ဢမ်ႇပႆႇပဵၼ်တိူဝ်ႉ။ ပေႃးဢုပတၢၼ်ႇ ယင်းတိုၵ်ႉမီးယူႇၵေႃႈ ယင်းတိုၵ်ႉတေပဵၼ်ပုထုၸူၼ်ယူႇၼၼ်ႉၼႃႇ။ ပေႃးဢုပတၢၼ်ႇမၼ်းသုတ်းယဝ်ႉၼႆ တၼ်ႇႁႃႇမၼ်းၶၢတ်ႇယဝ်ႉၼႆၵေႃႈ မိူဝ်ႈၼၼ်ႉၵေႃႈ ပဵၼ်ရႁၢၼ်းတႃႇ တေဢမ်ႇတၢႆဢႃႈ။ ၼႆႉ တွၼ်ႈၼင်ႇဢၼ်ၼႆႉ ႁွင်ႉဝႃႈ ၼၵ်ႉၵသီႇၼႆႉ ပဵၼ်ရႁၢၼ်းတႃႇဝႃႈ မၼ်းၵေႃႈယင်းဢမ်ႇဝႃႈၼင်ႇၵဝ်ႇ။ ၵေႃႈဝႃႈ ပေႃးဢႃႇသဝမူတ်းသုတ်းသဵင်ႈၵႂႃႇ ပေႃးဝႃႈ ဢုပတၢၼ်ႇမီးယဝ်ႉၼႆတႄႉၵေႃႈ မိူဝ်ႈၼၼ်ႉၵေႃႈ တေလႆႈဝႃႈ ဢမ်ႇၵိူတ်ႇဢႃႈၼႃႇ။ ၼႆႉမၼ်းၵေႃႈ မီးၶေႃႈထၢမ်ၸိူင်ႉၼၼ်မႃး ႁဝ်းသမ်ႉဢဝ်ဢၼ်ၼႆႉလႄႈ တႅၵ်ႈၵႂႃႇၵႃႈႁဝ်းဝႃႈ မိူၼ်ၼင်ႇၼၼ်ၼင်ႇၵဝ်ႇ။ ပေႃးႁူႉတူဝ်ၸႂ်ၸဝ်ႈၵဝ်ႇလႄႈ ၼႆၵေႃႈ ၵိုင်ႉၵၢင်ႉႁဝ်းယူႇ ႁဝ်းႁူႉယူႇလၢႆလႄႈ ႁဝ်းႁဵတ်းလႆႈၵိုဝ်းၵေႃႈ လီၶၼၢတ်ႈၼၼ်ႉ၊ ဝူၼ်ႉလႆႈၵိုဝ်းၵေႃႈ လီၶၼၢတ်ႈၼၼ်ႉ၊ ၸၢင်ႈလႆႈၵိုဝ်းၵေႃႈ မၼ်းၵေႃႈလီၶၼၢတ်ႈၼၼ်ႉၼႃႇ။ ပေႃးႁူႉတူဝ်ၸႂ်ၸဝ်ႈၵဝ်ႇ ႁဝ်းဢမ်ႇႁဵတ်းလႆႈၼႆၵေႃႈ ထွႆၼႆၵေႃႈ မၼ်းၵေႃႈလီယူႇပိူင်ၼိုင်ႈၼႃႇ။ တီႈႁဝ်းလႆႈထူပ်းလႆႈႁၼ်မႃး ၵူႈတီႈၵူႈတၢင်း မီးယူႇသေႇသေႇၼႆၵေႃႈ ႁဝ်းတေႁၼ်မႃးတႂ်ႈတႃယူႇ။ ၼႆၵေႃႈ ဢဝ်ပဵၼ်ၶေႃႈတြႃးႁဝ်း ဢၼ်ႁူႉလႄႈ ယူႇဝဝ်ၵိၼ်ဝၢင်းၵႂႃႇ ႁဵတ်းၽိတ်းယူႇတိၵ်းတိၵ်း ဢၼ်ၼၼ်ႉလီၵူဝ်။ ဢၼ်ႁူႉလႄႈ ဢွၵ်ႇၵႂႃႇၼႆႉ ယင်းၶႅၼ်း ယင်းလီယူႇ။ ႁူႉဝႃႈ တူဝ်ၸႂ်ၸဝ်ႈၵဝ်ႇၼႆႉ ဢမ်ႇႁဵတ်းလႆႈယဝ်ႉၼႆတႄႉၵေႃႈ ယင်းလီယူႇ။ မၼ်းလူဝ်ႇၽိတ်းလူဝ်ႇပိူင်ႈၼၼ်ႉၼႃႇ။ ၼႆႉၵေႃႈ ပိူင်ၼိုင်ႈ။ ၵႃႈၼႆႉ တီႈပေႃႈဝုၼ်ယၢမ်ႈဝႃႈသေႇသေႇၼၼ်ႉ မၢၵ်ႇၽိၵ်ႉၼႆႉ ဢမ်ႇလူဝ်ႇလုၵ်ႈယႂ်ႇဝႃႈ၊ ပေႃးဝႃႈမဵဝ်းၽဵတ်း မၼ်းတိုၼ်းၽဵတ်းဝႃႈ။ ၵူၼ်းဢၼ်ဝႃႈၼၼ်ႉ လူဝ်ႇဝႃႈလဵၵ်ႉဝႃႈၼုမ်ႇဝႃႈထဝ်ႈဝႃႈ၊ ပေႃးဝႃႈမဵဝ်းလႅတ်း မၼ်းတိုၼ်းလႅတ်းၼႆ။ မၢင်ၽဝ်ႇမၢင်ပွၵ်ႈၼႆၵေႃႈ ဢၼ်ႁဝ်းႁႃးလႆႈမႃးၸၢင်ႈတိုဝ်းၵမ် တင်ႈတႄႇႁူႉၵႂၢမ်းမႃး တေႃႇထိုင်ၽွင်းယၢမ်းလဵဝ် ဢၼ်ႁဵတ်းၵေႃႈႁဵတ်းမႃး ၸေးမႃးၸွတ်ႇ ႁဵတ်းမႃးၼမ်ဢေႃႈ လွင်ႈၸၢင်ႈတိုဝ်းၵမ် ႁဝ်းၵေႃႈသမ်ႉမႃးထတ်းသၢင်တူၺ်း ၼႂ်းမၢၵ်ႇႁူဝ်ၸႂ်ႁဝ်းဝႃႈ တီႈဢၼ်ႁဝ်းလႆႈၸၢင်ႈတိုဝ်းၵမ် ပိူင်ၵဝ်ႇပိူင်ၵဝ်ႇၵွၼ်ႇႁဝ်းၼၼ်ႉ မၼ်းပဵၼ်ႁိုဝ် မႃးထတ်းသၢင်တူၺ်း ၼႂ်းမၢၵ်ႇႁူဝ်ၸႂ်ၼၼ်ႉ ဢတ်ႉတမၼ်းၼမ်မႃး လေႃးၽမၼ်းၼမ်မႃး မႃႇၼမၼ်းၼမ်မႃး တေႃးသမၼ်းၼမ်မႃးၼႆ ႁဝ်းသမ်ႉၶိုၼ်းထတ်းသၢင်တူၺ်း။ ပေႃးဝႃႈမၼ်းၼမ်ၼႆၵေႃႈ မၼ်းလူဝ်ႇလႆႈပႅတ်ႈၼီးၵဝ်ႇ သမ်ႉၶိုၼ်းမႃးထတ်းသၢင်တူၺ်း ၼႂ်းၵၢၼ်ၸၢင်ႈတိုဝ်းၵမ် ပတိပတ်ႉၼီးမႂ်ႇ တီႈဢၼ်ႁဝ်းလႆႈမႃးႁဵတ်းယူႇ တီႈလႆႈဝႃႈ မၼ်းၵေႃႈဢမ်ႇပႆႇမီးတီႈလႂ်တႄႉတႄႉလႄႈ ၵေႃႈႁဝ်းဝႃႈ ၼႂ်းဢၼတ်ႉတဝိပတ်ႉသၼႃႇၼႆႉ ၼႂ်းဢၼိၸ်ႉၸတုၵ်ႉၶ ၼႆတႄႉ ႁဝ်းၵေႃႈတေယၢမ်ႈတေလႆႈယိၼ်းယူႇ တူၺ်းဢၼိၸ်ႉၸသၽေႃး တူၺ်းပဵၼ်ပဵၼ်လူႉလူႉ လႄႈသင် ဢၼ်ၼၼ်ႉၵေႃႈ တူၺ်းဝေႇတၼႃႇ တုၵ်ႉၶဝေႇတၼႃႇ တူၺ်းဝေႇတၼႃႇလႄႈသင်ၼႆၵေႃႈ မၢင်ၽဝ်ႇမၢင်ပွၵ်ႈတႄႉ ႁဝ်းၵေႃႈတေလႆႈယိၼ်းယူႇ။ ၵူၺ်းၵႃႈ ဢၼတ်ႉတဝိပတ်ႉသၼႃႇၼႆႉ ႁဝ်းတေလႆႈဝႃႈ ၼႂ်းမိူင်းတႆးပတ်းပိုၼ်ႉႁဝ်း တင်းမူတ်းတင်းသဵင်ႈၼႆႉၵေႃႈ ႁဝ်းၵေႃႈ တင်ႈတႄႇႁဝ်းႁူႉၵႂၢမ်းမႃး တေႃႇထိုင်ၽွင်းယၢမ်းလဵဝ်ၼၼ်ႉၼႆႉ ႁဝ်းၵေႃႈယင်းဢမ်ႇပႆႇယၢမ်ႈယိၼ်းတီႈလႂ်တိူဝ်ႉ။ လိူဝ်သေတီႈ ပေႃႈဢုၼ်ႇထီးႁဝ်းၵေႃႈ ပဵၼ်တႆးၸႅတ်ႈၸႅတ်ႈ တေလႆႈႁႃမႃးလႄႈ လႆႈမႃးပိုတ်ႇမႃးၼႄ ႁႂ်ႈႁဝ်းႁႃးပေႃးလႆႈ ၸၢင်ႈတိုဝ်းၵမ်ၵႂႃႇ တီႈဢွင်ႈတီႈ ဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း တီႈ ဝၢၼ်ႈပူင်းလဝ်း တီႈၵၢတ်ႇၵူႇ ၸဝ်ႈတလူင်းၶွႆး ယဝ်ႉၵေႃႈ တွင်ႇၵျီးၼႆႉ တေလႆႈဝႃႈပဵၼ်လၢပ်ႈလႃႇၽ ၶွင်ၵူၼ်းပုတ်ႉထသႃႇသၼႃႇႁဝ်းတႄႉတႄႉၼၼ်ႉၼႃႇ။ ပေႃးတေလႆႈဝႃႈ ပဵၼ်လၢပ်ႈလႃႇၽ ၶွင်ၵူၼ်းတႆးႁဝ်းၼႆၵေႃႈဝႃႈလႆႈ။ ႁဝ်းၵေႃႈတေလႆႈမေႃယွင်ႈယေႃး မေႃဢဝ်ႁွမ်သိမ်း ၼင်ႇႁိုဝ်လႄႈ မၼ်းတေယိုၼ်းယၢဝ်းၵႂႃႇ။ ႁဝ်းဝႃႈ ၼႂ်းသႃႇသၼႃႇၶမ်းၽြႃးပဵၼ်ၸဝ်ႈ ၼင်ႇႁိုဝ်လႄႈ မၼ်းတေဢမ်ႇတူၵ်းႁူင်ႈတူၵ်းႁၢႆၵႂႃႇ တေလႆႈဝႃႈ ၶိုၼ်ႈပဵၼ်တႆးတႄႉတႄႉ ပဵၼ်တြႃးတႆးၼႆၵေႃႈဝႃႈလႆႈၼင်ႇၵဝ်ႇ။ ၵွပ်ႈပိူဝ်ႈဝႃႈ ၸဝ်ႈတႆးႁဝ်းႁႃမႃး ဢၼ်ၼႆႉႁဝ်းၵေႃႈလႆႈပဵၼ်တႆးတႄႉတႄႉ လႆႈမႃးထွမ်ႇမႃးယိၼ်းၼႆႉ ငၢႆႈငၢႆႈၼင်ႇၵဝ်ႇ။ ႁဝ်းဝႃႈထွမ်ႇတၢင်းလႂ်မႃးၵေႃႈ ပဵၼ်ၶိူဝ်းၼႆႉၶိူဝ်းၼႆႉ လုမ်းလုမ်းဢႃႈ။ ၼႆႉ ဢၼ်တီႈဝႃႈ တႆးဢဝ်မႃးတင်ႈမႃးတႄႇၼႆႉ ပေႃးသူမီး ဢၼ်ၼႆႉၵေႃႈ ႁဝ်းၵေႃႈလီမေႃသိမ်းႁွမ်ဝႆႉ ပေႃးဝႃႈမၼ်းမီးၶေႃႈၸႂ်ၵႂၢင်ႈ ပေႃးဝႃႈၵမ်ႈၼမ်ၼႆႉ တႆးႁဝ်းၼႆႉ မၼ်းပဵၼ်ႁိုဝ်လႃႇ မၢင်ပွၵ်ႈမၢင်ၽဝ်ႇ ပေႃးႁၼ်ပိူၼ်ႈလီၵေႃႈ ႁႂ်ႈၼႃႇလူဝ်ႇၼႆႉ သမ်ႉၸၢင်ႈမေႃသႄႉမေႃၼႄးၵၼ် ၸိူင်ႉၼႆ မၼ်းမေႃပဵၼ်မေႃမီး ယႃႇပေမၼ်းမီးၸိူင်ႉၼၼ်ၼႃႇ။ လူဝ်ႇလႆႈမေႃယွင်ႈယေႃး လူဝ်ႇလႆႈမေႃပၼ်ႁႅင်းၵၼ်ၼၼ်ႉၼႃႇ မၼ်းၵေႃႈၸင်ႇတေၶိုၼ်ႈယႂ်ႇမႂ်ႇသုင်ၵႂႃႇ။ ၼႂ်းသႃႇသၼႃႇ ပုၼ်ၶမ်းၽြႃးပဵၼ်ၸဝ်ႈၼႆႉၵေႃႈ မၢင်ၽဝ်ႇမၢင်ပွၵ်ႈၵေႃႈ မိူၼ်ၼင်ႇ ပုၼ်ၶမ်းၽြႃးပဵၼ်ၸဝ်ႈၵေႃႈ ဝႃႈယူႇသေႇသေႇဝႃႈ တေလႆႈယူႇတီႈ မၼ်းမီးဢွင်ႈတီႈယူႇသီႇတီႈၼၼ်ႉၼႃႇ ဢၼ်ထုၵ်ႇလီယူႇ။ တီႈၼိုင်ႈၼႆႉဝႃႈ ယူႇမူၼ်ႈယူႇပျေႃႇ ယူႇသိူဝ်းတၢၼ်ႇႁိုဝ်ၵေႃႈယဝ်ႉဢႃႈ လႆႈၵိၼ်လီတၢၼ်ႇႁိုဝ်ၵေႃႈယဝ်ႉဢႃႈ ၵူၺ်းၵႃႈ ၸႂ်ဢမ်ႇၼိမ် ပိင်ႇၺႃႇဢမ်ႇၵိူတ်ႇၵေႃႈ ယႃႇပေသေလၢႆယူႇဢႃႈ ၼႆၼိုင်ႈ။ ၵမ်းၼႆႉ သွင်မႃးၼႆႉ ယူႇၶၼ်ၸႂ် ဢိုပ်းၵေႃႈဢိုပ်း ယၢပ်ႇၵေႃႈယၢပ်ႇ ဢမ်ႇမီးၽႂ်တူၺ်း ဢမ်ႇမီးၽႂ်လုမ်းလႃးၼႆလႄႈ ၸႂ်ၵေႃႈဢမ်ႇၼိမ် တြႃးၵေႃႈဢမ်ႇၵိူတ်ႇၼႆ ယႃႇပေၶိုၼ်းၵႂႃႇပွၵ်ႈသွင်ဝႃႈ။ ၵမ်းၼႆႉ သၢမ်မႃးၼႆႉ လွင်ႈယူႇလွင်ႈသဝ်းလွင်ႈၵိၼ်ၵေႃႈ ဢမ်ႇပေႃးမိူၼ်ဢူၵ်းမိူၼ်ၸႂ် ၵူၺ်းၵႃႈ ၸႂ်ၵေႃႈသမ်ႉၼိမ်ယူႇ ပိင်ႇၺႃႇၵေႃႈသမ်ႉၵိူတ်ႇယူႇ ဢူတ်းဢဝ်ဝႃႈ ယိူၼ်ႉဢဝ်ဝႃႈ ယႃႇပေၵႂႃႇတၢင်းလႂ်ဝႃႈ ႁႂ်ႈမီးပၢႆးယိူၼ်ႉဝႃႈ။ ၵွပ်ႈပိူဝ်ႈဝႃႈ မၼ်းလွင်ႈၵိၼ်ၼႆႉ မၼ်းဢမ်ႇၸႂ်ႈပဵၼ်လွင်ႈယႂ်ႇ လွင်ႈယူႇလွင်ႈၵိၼ်ၼႆႉ ဢမ်ႇၸႂ်ႈဝႃႈပဵၼ်လွင်ႈယႂ်ႇ။ လွင်ႈဢၼ်တႃႇတေႁဵတ်းႁႂ်ႈၸႂ်ၼိမ်ၼႆႉ ယၢၼ်ႇၵိူတ်ႇၼႆႉ ၼၼ်ႉမၼ်းပဵၼ်လွင်ႈယႂ်ႇတႄႉတႄႉ။ ႁဝ်းယိူၼ်ႉဢဝ်ၼႆႉဝႃႈ ၵိၼ်ပိူဝ်ႈလူဝ်ႇႁႂ်ႈယူႇ ဢမ်ႇၸႂ်ႈယူႇတီႈလႂ်ၵိၼ် ပေႃးမၼ်းတၢႆၵေႃႈယဝ်ႉဢႃႈၼႆႉ ယိူၼ်ႉဢဝ်ဢႃႈ။ ၵေႃႈၼႂ်းဢွင်ႈတီႈလႂ်လႄႈ လွင်ႈယူႇလွင်ႈသဝ်းလွင်ႈၵိၼ် ပတ်ႉၸယသီႇပိူင်တဵမ်ထူၼ်ႈ တၵႃႇၵေႃႈ ဢဝ်ၸႂ်သႂ်ႇ ၼႂ်းဝတ်ႉဝႃးၽႃသိူဝ်ႇ ဢမ်ႇႁဵတ်းႁႂ်ႈမုၼ်ၸဝ်ႈ ၼႂ်းသႃႇသၼႃႇၼၼ်ႉ ယၢပ်ႇ ၵၢၼ်ၽႂ်ၵေႃႈ ႁူႉဝႃႈၵၢၼ်မၼ်း ႁဝ်းဝႃႈၵၢၼ်မုၼ်ၸဝ်ႈၼႆႉ မၼ်းလူဝ်ႇသွၼ်ၼႆ လူဝ်ႇၸၢင်ႈတိုဝ်းၵမ်ၼႆ တိၵ်းတိၵ်းၵူၺ်းၼင်ႇၵဝ်ႇလူး။ ယဝ်ႉၵေႃႈ ၸႂ်ၵေႃႈသမ်ႉၼိမ် ယဝ်ႉၵေႃႈ ၺၢၼ်ႇၵေႃႈသမ်ႉၵိူတ်ႇ ၼၼ်ႉၼႆႉ ယႃႇပေပၢႆႈဝႃႈ ႁႂ်ႈယူႇတီႈၼၼ်ႈထိုင်တၢႆဝႃႈ ၼႆၽြႃးပဵၼ်ၸဝ်ႈဝႃႈဝႆႉၼင်ႇၵဝ်ႇ။ ၼႆႉၵေႃႈ ၼင်ႇၼၼ်ၼင်ႇၵဝ်ႇ။ ၼင်ႇႁိုဝ်လႄႈ မၼ်းတေၶိုၼ်ႈယႂ်ႇမႂ်ႇသုင်ၵႂႃႇ ၼႂ်းဢၼတ်ႉတဝိပသ်သၼႃႇ တေလႆႈဝႃႈပဵၼ်ၶွင် ပေႃႈဝုၼ်ႁႃႉ ၸဝ်ႈပူႇထီႇယႃႉတႄႉၵေႃႈ ဢမ်ႇၸႂ်ႈၼင်ႇၵဝ်ႇ။ ပဵၼ်ၶွင်သႃႇသၼႃႇ ပဵၼ်ၶွင်ၽြႃးပဵၼ်ၸဝ်ႈတႄႉတႄႉ။ ပေႃးတေဝႃႈ ဢၼ်မၼ်းပွင်ႇၸႂ်ငၢႆႈ ၶဝ်ႈၸႂ်ငၢႆႈ မၼ်းဢမ်ႇမီးဢၼ်လႂ်သပ်းသပ်းသွၼ်ႉသွၼ်ႉ မၼ်းႁႆႇသိုဝ်ႈသိုဝ်ႈၼၼ်ႉၼႃႇ။ လပ်းတႃၵေႃႈ ႁၼ်ၵမ်းလဵဝ် မၼ်းဢမ်ႇလူဝ်ႇပႂ်ႉၶၢဝ်းယၢမ်း ပေႃးႁဝ်းႁတ်း မၼ်းတိုၼ်းႁၼ်ၸႅင်ႈၸႅင်ႈလႅင်းလႅင်း ဢမ်ႇလူဝ်ႇၵူင်ႉသၢႆႉၵူင်ႉၶႂႃ ဢမ်ႇလူဝ်ႇဢဝ်တႃႇၼပဵၼ်ႁႅင်းယႂ်ႇ ဢမ်ႇလူဝ်ႇဢဝ်သီႇလပဵၼ်ႁႅင်းယႂ်ႇ ဢမ်ႇလူဝ်ႇဢဝ်သမထိ သမထပဵၼ်ႁႅင်းယႂ်ႇ ဢဝ်ဝိပသ်သၼႃႇၵမ်းလဵဝ်ဢႃႈ။ မၼ်းၵႂႃႇတၢင်းသိုဝ်ႈသိုဝ်ႈ ဢမ်ႇလူဝ်ႇၵႂႃႇၵူင်ႉၵႂႃႇၵူင်ႉမႃး။ ဢႃႇယုဢသၢၵ်ႈႁဝ်း ပေႃးတၢၼ်ႇၼႆႉ ႁဝ်းတေၵုမ်ႇၵႂႃႇၵူင်ႉၵႂႃႇၵူင်ႉမႃးယူႇတႄႉ မၼ်းဢမ်ႇတၼ်းၵိၼ်ယဝ်ႉဢႃႈ။ ဢၼ်ၼႆႉတေလႆႈဝႃႈ ႁဝ်းမႃးႁဵပ်ႇႁဵၼ်းတူၺ်းတၢင်းလႂ်ၵေႃႈ ဢၼ်မၼ်းသိုဝ်ႈလိူဝ်ၼႆႉ ဢၼ်မၼ်းဝႆးလိူဝ်ၼႆႉၼႆႉ မၼ်းဢမ်ႇမီးတီႈလႂ်ထႅင်ႈယဝ်ႉ။ ၼႆႉၵေႃႈ ႁဝ်းၵေႃႈထုၵ်ႇလီၸွႆႈၵၼ်ႁၵ်ႉသႃ ၸွႆႈၵၼ်သိမ်းထိင်းဝႆႉ ၼင်ႇႁိုဝ်လႄႈ မၼ်းတေဢမ်ႇမီးဢၼ်မႃးယႃႉမႃးၵဝ်း ၼင်ႇႁိုဝ်လႄႈ မၼ်းတေမီးႁႅင်းၵႂႃႇတၢင်းၼႃႈၼၼ်ႉ ၵေႃႈမၼ်းတေလႆႈပိုင်ႈဢိင်ၵၼ်ၼၼ်ႉၼႃႇ။ မၢင်ၽဝ်ႇမၢင်ပွၵ်ႈ ဢၼ်ဝႃႈမုၼ်ၸဝ်ႈတႄႉၵေႃႈ မီးယူႇၸေႇတၼႃႇ တီႈၶဝ်ႈမႃးၼႂ်းသႃႇသၼႃႇ မီးၸၢင်ႈပၢႆးၸၢင်ႈတိုဝ်းၵမ် ႁတ်းႁတ်းယူႇ။ ၵူၺ်းၵႃႈ မၢင်ၽဝ်ႇမၢင်ပွၵ်ႈ လွင်ႈယူႇလွင်ႈသဝ်း လွင်ႈသင် မၼ်းဢမ်ႇမိူၼ်ၸႂ်မႃးၼႆၵေႃႈ ထၢၵ်ႈၵေႃႈၼမ်ၼမ်မူတ်းၼင်ႇၵဝ်ႇ မၼ်းၵေႃႈၸၢင်ႈပဵၼ်။ ၸွင်ႇတေဝႃႈ မၼ်းတေလႆႈပိုင်ႈဢိင်ၵၼ် မိူၼ်ၼင်ႇ ဢုပႃႇသၵ ဢုပႃႇသိၵႃႇ ဢၼ်ဝႃႈၼၼ်ႉ။ မိူၼ်ၼင်ႇ ဝုၼ်ၸဝ်ႈၼၢႆးၶၢဝ် ၸိူဝ်းၼႆႉၵေႃႈ မၼ်းတေလႆႈမီး ဝုၼ်ၸဝ်ႈၼၢႆးၶၢဝ် ဢုပႃႇသၵ ဢုပႃႇသိၵႃႇ သီႇမဵဝ်းၼႆႉ မၼ်းတေလႆႈမီးၼၼ်ႉၼႃႇ။ ပေႃးဝႃႈ ဝုၼ်ၸဝ်ႈၼၢႆးၶၢဝ်တႄႉ ႁဝ်းလူဝ်ႇမီးၼႃႈတီႈသွၼ်လိၵ်ႈႁႃႉ မီးၼႃႈတီႈၼင်ႈတြႃး သွၼ်တြႃးႁႃႉ ဢၼ်လႂ်တီႈမၼ်းပဵၼ်ၵၢၼ်ၼၵ်ႉဝူတ်ႈၼႆၵေႃႈ မၼ်းတေလႆႈႁဵတ်း။ မိူၼ်ၼင်ႇ ဢုပႃႇသၵ ဢုပႃႇသိၵႃႇၼႆၵေႃႈ ပုၼ်ႈတႃႇဢုပႃႇသၵ ၵူၼ်းၸၢႆးတႄႉၼႆၵေႃႈ ဢၼ်လႂ်တီႈမၼ်းပဵၼ်လွင်ႈၼၵ်းလွင်ႈၼႃ လွင်ႈထုၵ်ႇလီၸွႆႈလိူဝ်ထႅမ်လိူဝ်ၵေႃႈ ၶဝ်မီးပုၼ်ႈၽွၼ်းတႃႇတေၸွႆႈ။ မိူၼ်ၼင်ႇ ဢုပႃႇသိၵႃႇၵေႃႈ လွင်ႈ မၼ်းၵေႃႈမီးၼႃႈတီႈပုၼ်ႈၽွၼ်းၽႂ်ပုၼ်ႈၽွၼ်းမၼ်းၼၼ်ႉၼႃႇ။ မိူဝ်ႈပၢၼ်ၵၢပ်ႈၽြႃးပဵၼ်ၸဝ်ႈၼႆႉ ပဵၼ်ၼင်ႇၼၼ်လူး ယူႇလၢႆလႄႈ ဢရိယႃႇၼႆႉ ပေႃးတဵမ်ပီႈၵႂႃႇမူတ်း။ မိူၼ်ၼင်ႇ မိူင်းသႃႇဝတ်ႉထိၼႆႉ ႁဵတ်းသင်လႄႈ ၽြႃးပဵၼ်ၸဝ်ႈယူႇႁိုင်ပေႃးတၢၼ်ႇၼၼ်ႉ ၵွပ်ႈပိူဝ်ႈဝႃႈ မီးမႁႃႇဢုပႃႇသိၵႃႇ မႁႃႇဢုပႃႇသၵၼႆႉ ဢုပႃႇသၵၵေႃႈ မိူၼ်ၼင်ႇ ဢၼႃႇထပိၼ်ႇတိၵသထေးၼၼ်ႉၼႃႇ တိုၼ်းလူႇတိုၵ်းၵၢပ်ႈသွမ်းမူႇသေႇသေႇဢႃႈ ပေႃးပိူၼ်ႈဢဝ်ၵေႃႈ မၼ်းၸဝ်ႈတိုၼ်းဢဝ်သေႇသေႇ မိူၼ်ၼင်ႇ ၼၢင်းဝိသႃႇၶႃႇၵေႃႈ တီႈၼၼ်ႈၼႃႇ လူႇလူႇတၢၼ်းတၢၼ်းၼႃႇ မၼ်းဢမ်ႇၸႂ်ႈဝႃႈၵေႇၵေႇ ဢၢၼ်ႇႁူဝ်သႅၼ်သူႇမၼ်း ဢၢၼ်ႇႁူဝ်လၢၼ်ႉသူႇမၼ်းၼႃႇ မၼ်းဢမ်ႇၸႂ်ႈဝၼ်းလဵဝ်လူး ၵူႈဝၼ်းၼႃႇ။ မၢင်ၸဝ်ႈၵေႃႈ ပၢႆးၸဝ်ႉလူး ယဝ်ႉၵေႃႈ ၶဝ်ႈၸဝ်ႉလူး ၶဝ်ႈဝၼ်းလူးၼႆၼႃႇ။ ၵေႃႉဢၼ်ၸၢင်ႈတႄႉတႄႉၵေႃႈ ပိူၼ်ႈၵေႃႈၵိၼ်တႃႇလဵဝ်ၵူၺ်းၼင်ႇၵဝ်ႇ၊ ၵိၼ်ၶဝ်ႈဝၼ်းၼႆႉၵေႃႈယဝ်ႉ ၵိၼ်ၶဝ်ႈ 11 ၼႆႉၵေႃႈယဝ်ႉၵူၺ်းၼင်ႇၵဝ်ႇ။ ၼႆႉမၼ်းဢမ်ႇၸႂ်ႈဝၼ်းသွင်ဝၼ်းၼႃႇ။ ဢူဝ်ႈ မၼ်းလုမ်းလႃးၵေႃႈ ဢမ်ႇမီးငိုၼ်းတႄႉတႄႉ ဢမ်ႇမီးသထႃးတႄႉတႄႉၵေႃႈ ဢမ်ႇႁဵတ်းလႆႈၼင်ႇၵဝ်ႇ။ ၼႆႉ မိူၼ်ၼင်ႇ ႁဝ်းဝႃႈမိူင်းသႃႇဝတ်ႉထိၼႆႉ မီးၵူၼ်းပဵၼ် 60 70 လၢၼ်ႉၼႆႉ ဢၼ်ၸႃႉပဵၼ်ဢရိယႃႇ သေႃးတႃႇပၼ်ႇၵႂႃႇၼႆႉ မီးပဵၼ် 50 လၢၼ်ႉၼႃႇ။ ယဝ်ႉၵေႃႈ တီႈပဵၼ်လွင်ႈဢရိယႃႇ ပဵၼ်ၵူၼ်းပုတ်ႉထသႃႇသၼႃႇ တီႈယုမ်ႇယမ်သႃႇသၼႃႇ ဢမ်ႇၵိူင်း ဢမ်ႇၵႂႃႇယုမ်ႇယမ်တၢင်ႇၵိူင်းတၢင်ႇၸိူဝ်းဝႃႈ ယုမ်ႇယမ်သေၽြႃးတြႃးသင်ႇၶႃႇ ဢမ်ႇယုမ်ႇယမ်ၽီ ဢမ်ႇယုမ်ႇယမ်တူၼ်ႈၽီ တူၼ်ႈမႆႉတူၼ်ႈတွၵ်ႇ ၸိူဝ်းၼႆႉ ပိူၼ်ႈယုမ်ႇဢဝ် ပိူၼ်ႈဢဝ်သၢမ်မဵဝ်းၵူၺ်း။ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ၊ ထမ်ႇမင်ႇ သရၼင်ႇ ၵၸ်ႉသႃႇမိ၊ သင်ႇၶင်ႇ သရၼင်ႇ ၵၸ်ႉသႃႇမိ ၼႆၵေႃႈ လိူဝ်သေသၢမ်မဵဝ်းၼႆႉ ပိူၼ်ႈၵႂႃႇယုမ်ႇမၼ်းလႆႈတင်းဢဝ်ဢႃႈ။ ဢၼ်ၼႆႉမီးယူႇတႃႇ 10 လၢၼ်ႉ။ ဢၼ် 10 လၢၼ်ႉၼႆႉ ယင်းတိုၵ်ႉပဵၼ်ၵိူင်းတဵၵ်ႉထီႉယူႇ ယုမ်ႇၵိူင်းတဵၵ်ႉထီႉယူႇ။ ယူႇလၢႆမၼ်းၼမ်ပေႃးတၢၼ်ႇၼၼ်ႉၼႆႉ ယူႇလၢႆၽြႃးပဵၼ်ၸဝ်ႈႁဝ်းၵေႃႈ မႁႃႇသႃႇဝၵ ဢၵ်ႉၶရသႃႇဝၵၵေႃႈ တူၺ်းလေႃႇ ႁဝ်းတူၺ်းၼႂ်းလိၵ်ႈၼႂ်းလၢႆး တူၺ်းတီႈဢၼ်ပိူၼ်ႈႁေႃးယူႇၼႂ်းမိူင်းသႃႇဝတ်ႉထိၼႆႉ ၼမ်တီႈသုတ်းဢႃႈ။ တီႈလႂ်ၵေႃႈ ႁေႃးတြႃးၼႆႉ ၼမ်ၼႃႇ။ ၽြႃးပဵၼ်ၸဝ်ႈၵေႃႈ ဢဝ်ဝႃႇတီႈၼၼ်ႈၼႆႉ ၼမ်ၼႃႇ။ တီႈလႂ်ဝႃႈ ႁိမ်း 10 ဝႃႇပၢႆ 20 ဝႃႇပၢႆ မၼ်းၵေႃႈ ဢဝ်တီႈၼၼ်ႈ။ လိူဝ်သေၼၼ်ႉ ၵူႈတီႈၵူႈတၢင်းၼႆႉၵေႃႈ ဝႃႇၽွင်ႈၼႆ 2 ဝႃႇၽွင်ႈၼႆၵူၺ်းၼင်ႇၵဝ်ႇ။ ၼႆႉၵေႃႈ ပိူဝ်ႈသင်လႃႇ မၼ်းၵေႃႈ ပဵၼ်ၸိူင်ႉၼၼ်ၵေႃႈ ႁဝ်းဝႃႈ လွင်ႈတၢင်းမၼ်း ၼႃႇ မၼ်းၵေႃႈ မိူၼ်ၼင်ႇၼၼ်ၼင်ႇၵဝ်ႇ။ လွင်ႈၵၢၼ်ၸိူဝ်ႉၶိူဝ်းလႄႈသင် လွင်ႈၵၢၼ်သႃႇသၼႃႇလႄႈသင် ၸိူဝ်ႉၶိူဝ်းဢၼ်တႃႇႁဝ်းတေဢဝ်ဝႃႈၼေႃႈ မိူင်းတႄႉ ႁဝ်းဢမ်ႇႁူႉဝႃႈ မၼ်းဢမ်ႇၸႂ်ႈလွင်ႈႁဝ်း မၼ်းဢမ်ႇၸႂ်ႈၵၢၼ်ႁဝ်း။ တႄႇႁဝ်းဝႃႈ ၸိူဝ်ႉၶိူဝ်း ထုၵ်ႇလီယုၵ်ႉယွင်ႈယူႇဝႃႈ တြႃးဢၼ်ဝႃႈၼၼ်ႉ လုၵ်ႉတီႈလႂ်မႃး ဝၼ်းၼိုင်ႈ ၸဝ်ႉၸဝ်ႉမႃးၼႆႉ ၵမ်းပေႃးႁဝ်းလိုမ်းပႅတ်ႈၼႆၵေႃႈ မၼ်းတေပိုၼ်းတေႁၢႆပႅတ်ႈၼၼ်ႉၼႃႇ။ ဢၼ်ၼႆႉၵေႃႈ ႁဝ်းၵေႃႈထုၵ်ႇလီသိမ်းထိမ်းဝႆႉ ၼင်ႇႁိုဝ်လႄႈ ပိူၼ်ႈတေဢမ်ႇမႃးတုမ်ႉတိူဝ်ႉ။ ၵူၺ်းၵႃႈ ဢယေးယႂ်ႇလမ်ႇလွင်ႈမၼ်းတႄႉၵေႃႈ ဢၼ်တေႁဵတ်းႁႂ်ႈသႃႇသၼႃႇမၼ်းလူႉလႅဝ်ၵႂႃႇၼႆႉၼႆၵေႃႈ မၼ်းၵေႃႈပဵၼ်တၢင်းၼႂ်းၼၼ်ႉၼႃႇ။ မၼ်းတေလႆႈႁၵ်ႉႁွမ်ပႅင်းၵၼ် တေလႆႈၶဝ်ႈၸႂ်ၵၼ်။ တၢင်ႇၶိူဝ်းတၢင်ႇၸိူဝ်းၼႆႉ ပိူၼ်ႈတေဢမ်ႇယႃႉႁဝ်းလႆႈ၊ တၢင်းၼႂ်းႁဝ်းၼႆႉ မၼ်းတေယႃႉႁဝ်းၶိုၼ်း။ ၼႂ်းႁဝ်းၼၼ်ႉၼႃႇ လီၵူဝ်။ ၼႆႉၵေႃႈ ဢယေးယႂ်ႇတႄႉ ႁဝ်းလူဝ်ႇၽွမ်ႉၽဵင်ႇၵၼ် ၶဝ်ႈၸႂ်ၵၼ်။ ၽႂ်မီးၼႃႈတီႈပုၼ်ႈၽွၼ်းဢၼ်လႂ်ၵေႃႈ ႁဵတ်းၵႂႃႇ။ မၼ်းၵေႃႈ ႁူႉၸၵ်းပၼ်ၽေးပၼ်ၽႆးၵၼ်လႆႈ။ ၼႆႉၵေႃႈ မၼ်းၵေႃႈတေယိုၼ်းယၢဝ်းၵႂႃႇတၢင်းၼႃႈ။ ပေႃးဢမ်ႇပဵၼ်ၸိူင်ႉၼၼ်ၼႆ ၸူဝ်ႈလဵတ်ႉၸူဝ်ႈၵမ်းလဵဝ်ၵေႃႈ မၼ်းၵေႃႈမေႃလူႉၵႂႃႇၼင်ႇၵဝ်ႇ။ မၼ်းၵိူတ်ႇၶိုၼ်ႈၵေႃႈ မၼ်းမေႃလူႉ ၵူႈၸိူဝ်ႉၵူႈလွင်ႈ။ မၼ်းဢမ်ႇမီးဢၼ်လႂ်တေယူႇထႃႇဝရလႆႈ။ တွၼ်ႈၼင်ႇမိူင်းၵလႃး ႁဝ်းမႃးဝူၼ်ႉတူၺ်းလီလီ ဢၼ်ႁဝ်းၼႆႉ ၶႅၼ်းလဵၵ်ႉဢွၼ်ႇဢိတ်းၵူၺ်း။ မိူၼ်ၼင်ႇမိူင်းၵလႃးၼႆႉ မိူၼ်ၼင်ႇၶုၼ်ႁေႃၶမ်း တင်ႈတႄႇဢၸႃႇတသၢတ်ႈမႃးၼၼ်ႉ ႁဵတ်းထၢတ်ႈတေႃႇၽြႃးပဵၼ်ၸဝ်ႈ မႃးၸူးတီႈလဵဝ်ၵၼ်ၼႆႉ ၵမ်းလိုၼ်းသုတ်းမႃးၼႆႉ ပိူၼ်ႈမႃးယႃႉမႃးၵဝ်းပႅတ်ႈၼႆႉ သမ်ႉၶိုၼ်းလူမ်ႉၵႂႃႇၵမ်းၼိုင်ႈဢေႃႈ။ ၵမ်းၼႆႉ ၶုၼ်ႁေႃၶမ်း ဢသေႃးၵထမ်ႇမရႃႇၸႃႇၼႆႉ သမ်ႉၶိုၼ်းလႆႈမႃးႁဵတ်း ၵူႈတီႈၵူႈတၢင်း ဢၼ်တီႈၽြႃးပဵၼ်ၸဝ်ႈႁဝ်း တီႈႁွင်ႉဝႃႈ ပုတ်ႉထၵႃႇယႃႇၸိူဝ်းၼႆႉ တီႈႁေႃးထမ်ႇမသဵတ်ႈၸႃႇၸိူဝ်းၼႆႉ တီႈဢဝ်ၼိပ်ႉပၢၼ်ႇၸိူဝ်းၼႆႉ သမ်ႉၶိုၼ်း မႄး လႆႈႁဵတ်းၵွင်းမူးၼႆႉ ပဵၼ် 84,000 တီႈ။ ပေႃးလူႉပေႃးလႅဝ်ၵႂႃႇ ပဵၼ်ၵႃႈႁိုဝ် ႁဝ်းဝႃႈ ၵတ်ႉၵႃႈလႆႈမီး ၶုၼ်ႁေႃၶမ်း ဢသေႃးၵထမ်ႇမရႃႇၸႃႇ။ ပေႃးဢမ်ႇၸႂ်ႈၼႆ သႃႇသၼႃႇဢၼ်ဝႃႈၼႆႉ ႁဝ်းဢမ်ႇလႆႈႁၼ်ယဝ်ႉ။ ပေႃးမၼ်းၸဝ်ႈဢမ်ႇသူင်ႇ ရႁၢၼ်းတႃႇၶဝ်မႃးတၢင်းပွတ်းႁဝ်းတႄႉၵေႃႈ ႁဝ်းၵေႃႈတေဢမ်ႇလႆႈထူပ်းၼင်ႇၵဝ်ႇ။ ဢၼ်ၼႆႉၵေႃႈ ႁဝ်းဝႃႈ ၵမ်းလိုၼ်းသုတ်းမႃး ယင်းလူႉယင်းလႅဝ်ယင်းပင်းဢွၼ်ႇၼႃႇ တေႃႇထိုင်ဝၼ်းမိူဝ်ႈလဵဝ်ၵေႃႈ ႁဝ်းဝႃႈ သႃႇသၼႃႇဢၼ်ႁိူဝ်ႈပိူင်သႂ်တႄႉတႄႉၼႆႉ လိူဝ်သေမိူင်းမၢၼ်ႈၼႆႉ မိူင်းထႆးၼႆႉၼႃႇ မိူဝ်ႈလဵဝ် ၼႂ်းလူၵ်ႈၵမ်ႇၽႃႇၼႆႉ တီႈဢၼ်မီးၵူၼ်းႁဵၼ်းၵူၼ်းသွၼ်ယူႇ ၵူၼ်းၸၢင်ႈယူႇၼၼ်ႉ မီးသွင်မိူင်းၼႆႉၵူၺ်းၼႃႇ ဢၼ်ၵႅၼ်ႇၶႅင်တႄႉတႄႉ။ လိူဝ်သေၼၼ်ႉၼႆႉၵေႃႈ လႆႈဝႃႈၵႅၼ်ႇၶႅင်တႄႉတႄႉ။ မၼ်းၵေႃႈယင်းမီးလၢႆသႃႇသၼႃႇ မိူၼ်ၼင်ႇမိူင်းတီႈၽြႃးပဵၼ်ၸဝ်ႈၵိူတ်ႇတႄႉတႄႉၵေႃႈ ပိူၼ်ႈၵေႃႈယင်းဢမ်ႇၸႂ်ႈဝႃႈယုမ်ႇယမ်ဢဝ်သႃႇသၼႃႇပုတ်ႉထၼႆႉပဵၼ်ငဝ်ႈ။ ပိူၼ်ႈယင်းဝႃႈ ပေႃးၵေႃႉလႂ်ထိုဝ်ပုတ်ႉထၼႆႉပဵၼ်ၵူၼ်းၸၼ်ႉတၢမ်ႇၼႆႉ ပေႃးဝႃႈဢဝ်ၶုၼ်မိူင်းၶဝ်ဝႃႈ ၼႆႉပဵၼ်ၼင်ႇၼၼ်ၵႂႃႇ။ တွၼ်ႈၼင်ႇတီႈၽြႃးပဵၼ်ၸဝ်ႈၵိူတ်ႇၵႂႃႇ ၵူၺ်းၵႃႈ ဢၼ်လႂ်ၵေႃႈယဝ်ႉယႃႇ မိူၼ်ၼင်ႇ ပေႃးႁဝ်းႁဵတ်းဝႆႉ ၶႅၼ်းလိူဝ်ႁဝ်းဢမ်ႇႁဵတ်းၼၼ်ႉ ႁဝ်းၽွမ်ႉဝႆႉ ၶႅၼ်းလိူဝ်ႁဝ်းဢမ်ႇၽွမ်ႉၼၼ်ႉၼႃႇ ႁဝ်းၵေႃႈပဵၼ်ဢၼ်တေလီဝူၼ်ႉယူႇ။ မၼ်းၵေႃႈပဵၼ် ပေႃးႁဝ်းၼၼ်ႉၵေႃႈ မၼ်းၵေႃႈတေပဵၼ်လွင်ႈလီတႃႇတူဝ်ႁဝ်း ပတ်ႉၸုပၼ်ႇလႄႈသင် တႃႇဢၼႃႇၵၢတ်ႈတၢင်းၼႃႈလႄႈသင်ၼႆၵေႃႈ မၼ်းတေဢမ်ႇႁၢႆလၢႆၵႂႃႇတၢင်းလႂ်ၼင်ႇၵဝ်ႇ။ ၼႆႉ ၸင်ႇတေဝႃႈ မၢင်ၽဝ်ႇမၢင်ပွၵ်ႈၼႆႉၵေႃႈ ၵၢၼ်ႁဵတ်းတြႃးၼႆႉၵေႃႈ မိူၼ်ၼင်ႇဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ မၼ်းၵေႃႈမီးၸွတ်ႇမီးၸေး မီးၵူႈၸိူဝ်ႉၵူႈမဵဝ်း။ မၼ်းၵေႃႈပဵၼ်ထမ်းပဵၼ်တြႃးသဵင်ႈသဵင်ႈဢႃႈ တီႈလႂ်မၼ်းမီးတႄႉ မၼ်းမီးၼင်ႇၵဝ်ႇ။ ၸွင်ႇတေဝႃႈ မၢင်ၽဝ်ႇမၢင်ပွၵ်ႈၵေႃႈ ထဝ်ႈၵေႃႈထဝ်ႈ လွၵ်ႇလွၵ်ႇလၢႆလၢႆၼၼ်ႉၼႃႇ ႁဝ်းဝႃႈ မိူၼ်ၼင်ႇပေႃႈဝုၼ်ယၢမ်ႈဝႃႈသေႇသေႇလူး မၢၵ်ႇၽိၵ်ႉဢမ်ႇလူဝ်ႇယႂ်ႇ ပေႃးဝႃႈမဵဝ်းၽဵတ်းမၼ်းတိုၼ်းၽဵတ်းၼႆၼၼ်ႉၼႃႇ ပေႃးမၼ်းယႂ်ႇ မၼ်းၽဵတ်းၵေႃႈ ဢမ်ႇမီးဢထိပ်ႉပႄႇ ဢၼ်ဝႃႈ ၼႆႉၵေႃႈ သမ်ႉတေဝူၼ်ႉၼင်ႇၵဝ်ႇ။ တီႈႁဝ်းႁဵတ်းတြႃးမႃး တင်းႁိုင်တင်းၼမ် ၼႆႉၵေႃႈ ႁဝ်းၵေႃႈသမ်ႉၶိုၼ်းထတ်းသၢင်တူၺ်းလီလီဝႃႈ မၼ်းၸႂ်ႈဢႃႈ မၼ်းၽိတ်းဢႃႈ တီႈႁဝ်းႁဵတ်းမႃးၼၼ်ႉ။ ပေႃးမၼ်းၽိတ်းၵေႃႈ ယႃႇပေဢဝ်မႃးၶိုၼ်းပေႃးသွင်ဢၼ်ၼႃႇ ႁဝ်းလူဝ်ႇႁဵတ်းဢၼ်မၼ်းမၢၼ်ႇမႅၼ်ႈ တီႈဢၼ်မၼ်းၽိတ်းဢႃႈ။ ပေႃးဝႃႈႁူႉဝႃႈၽိတ်းယူႇ သမ်ႉဢဝ်မႃးႁဵတ်းယူႇတိၵ်းတိၵ်းၵေႃႈ ၽိတ်းယူႇတိၵ်းတိၵ်းၼၼ်ႉၼႃႇ လွင်ႈသင်သေဢမ်ႇဝႃႈ လွင်ႈၵဝ်ႇတၢင်းလင် တီႈႁဝ်းႁဵတ်းဝႆႉၼၼ်ႉ လိူဝ်သေ ပုတ်ႉထသႃႇသၼႃႇတႄႉတႄႉၼႆႉ တေလႆႈယုမ်ႇယမ်ၽြႃး တြႃး သင်ႇၶႃႇ သၢမ်မဵဝ်းၼႆႉၵူၺ်း။ ပေႃးလိူဝ်သေၼွၵ်ႈသၢမ်မဵဝ်းတႄႉ ပေႃးႁဝ်းၵႂႃႇယုမ်ႇၵေႃႈ ပွင်ႇဝႃႈႁဝ်းႁဵတ်းၽိတ်းယူႇတိၵ်းတိၵ်း။ ပေႃးႁဝ်းႁဵတ်းၽိတ်းယူႇတိၵ်းတိၵ်းၵေႃႈ ႁဵတ်းတြႃးၵေႃႈ မၼ်းဢမ်ႇၶိုၼ်ႈ၊ ႁဵတ်းတြႃးၵေႃႈ မၼ်းမီးဢၼ်ယႃႉဢၼ်ၵဝ်းတိၵ်းတိၵ်း။ ပေႃးႁဝ်းယုမ်ႇယမ်သၢမ်ပိူင်သၢမ်ပႃးၼႆႉ တူၵ်းၼမ်ႉဢမ်ႇလႆ တူၵ်းၾႆးဢမ်ႇမႆႈ။ ဢၼ်ဝႃႈ ပေႃးဝႃႈႁဝ်းၵႂႃႇယုမ်ႇမႃး ႁဝ်းယုမ်ႇယမ်ၼပ်ႉထိုဝ်ၽြႃး တြႃး သင်ႇၶႃႇ ပဵၼ်ၸိူင်ႉၼႆၼႆ ႁဵတ်းသင်လႄႈ လုၵ်ႈလၢၼ်ႁဝ်း ပီႈၼွင်ႉႁဝ်း ယင်းတိုၵ်ႉဢမ်ႇမိူၼ်ဢူၵ်းမိူၼ်ၸႂ်ၼၼ်ႉ မၼ်းပဵၼ်လွင်ႈပိူၼ်ႈ တူဝ်ၽႂ်တူဝ်မၼ်းၵူၺ်း ၼင်ႇၵဝ်ႇ ၵမ်းလိုၼ်းသုတ်းမႃး။ ဢယေးယႂ်ႇၼႆႉ ႁဝ်းယုမ်ႇ ႁဝ်းမီးၼႃႈတီႈပုၼ်ႈၽွၼ်း တႃႇတေမွၵ်ႇၵေႃႈမွၵ်ႇ တႃႇတေသင်ႇၵေႃႈသင်ႇ တႃႇတေသွၼ်ၵေႃႈသွၼ် တႃႇတေၸူၼ်းၵေႃႈၸူၼ်း။ ပေႃးႁဝ်းမွၵ်ႇ ႁဝ်းသင်ႇ ႁဝ်းသွၼ် ႁဝ်းၸူၼ်းၼႆႉ ၶဝ်ဢမ်ႇႁဵတ်းၵေႃႈယဝ်ႉ လွင်ႈၶွင်ၶဝ်။ ဢယေးယႂ်ႇၼႆႉ လမ်ႇလွင်ႈၼႆႉ ႁဝ်းတေဢဝ်တူဝ်ႁဝ်းပူၼ်ႉၼႆႉ ၼႃႈတီႈႁဝ်းၵေႃႈယဝ်ႉဢႃႈ။ လူဝ်ႇၵိုတ်းၵိၼ်ၼႅင်ႈဢႃႈ။ ဢၼ်ၼႆႉ ၸွင်ႇတေဝႃႈ ဢၵျွင်းဝၼ်းလင် တီႈႁဝ်းလႆႈႁဵတ်းၽိတ်းႁဵတ်းသင်ဝႆႉ တီႈမၼ်းယၢင်ႈတၢင်းၽိတ်းဝႆႉ မၢင်ၽဝ်ႇမၢင်ပွၵ်ႈ ႁဝ်းႁဵတ်းတြႃးယူႇၼႆႉ ဢၼ်လႂ်ပဵၼ်ဝိပသ်သၼႃႇ ဢၼ်လႂ်ပဵၼ်သမထၼႆႉ ႁဝ်းယင်းပႆႇပွင်ႇ။ သမထၼႆႉပဵၼ်ႁိုဝ် ဝိပသ်သၼႃႇသမ်ႉပဵၼ်ႁိုဝ်ၼႆႉ ႁဝ်းယင်းပွင်ႇ။ ပေႃးဢမ်ႇပွင်ႇၵေႃႈ ယွင်ႇတိၵ်းတိၵ်းၼၼ်ႉၼႃႇ။ မၼ်းမိူၼ်ၼင်ႇ ႁဝ်းၵေႃႈယၢမ်ႈဝႃႈသေႇသေႇ ဝႃႈႁိုဝ်သိုဝ်ႈလႃႇ ၵဝ်းထူၼ်ႈၵူၼ်းထဝ်ႈၼႆႉ ထၢင်ႇဝႃႈထဝ်ႈၼႆႉ မၼ်းၼၼ်ႉၼႃႇ ႁဝ်းၵေႃႈလႆႈႁၼ်မႃး ၵေႃႈၵုမ်ႇၵႂႃႇၵဝ်းတႂ်ႈ ၵဝ်းၼိူဝ် ၵဝ်းလုၵ်ႈ ၵဝ်းလၢၼ်ၼၼ်ႉ ဢၼ်ၼၼ်ႉယင်းၶႅၼ်းၼၼ်ႉၼႃႇ ယင်းၶႅၼ်း ၶႅၼ်းလႄႈ တေပဵၼ်ၵဝ်းထႆႈၼႆႉ ပေႃးၵဝ်းထႆႈၼႆႉ ၵွႆၼမ်မၼ်းၼႃႇ တီႈႁဝ်းယၢမ်ႈဝႃႈမႃးသေႇသေႇၼၼ်ႉ ၵဝ်းထႆႈ ၵႂၢႆးထဝ်ႈၼႆႉ ထႆၼႃးယူႇၵေႃႈ ဢမ်ႇႁူႉၼႆႉ ဢမ်ႇႁူႉၸၵ်းၵိၼ်ၶဝ်ႈ ပဵၼ်ဢၼ်ၼၼ်ႉၵေႃႈ လီၵူဝ် ဢမ်ႇႁူႉသင်ၵေႃႈ မၼ်းထဝ်ႈၵေႃႈထဝ်ႈ လွၵ်ႇထႆႈလၢႆၵေႃႈ ဢမ်ႇမီးဢထိပ်ႉပႄႇ ႁဵတ်းတြႃးမႃးပဵၼ်လၢႆတီႈၼႆႉၵေႃႈ သမ်ႉဢမ်ႇပွင်ႇတိူဝ်ႉၼႆႉၵေႃႈ ႁဝ်းၵေႃႈလႆႈႁၼ်မႃးယူႇ။ ၼႆႉၵေႃႈ ၸၢင်ႈမီးၸၢင်ႈပဵၼ်ၼေႃႈ။ ၵူၼ်းၼႂ်းလူၵ်ႈလေႃးၵၼႆႉၵေႃႈ ပဵၼ်ၸွတ်ႇပဵၼ်ၸေးၼင်ႇၵဝ်ႇ။ ၵွပ်ႈပိူဝ်ႈသင်လႃႇ ဢဝိၸ်ႉၸႃႇ တိတ်ႉထိ တၢင်းယုမ်ႇမၼ်းႁၼ်ဝႆႉၽိတ်းယဝ်ႉၼႆၵေႃႈ မၼ်းၵေႃႈယၢမ်ႈပဵၼ်ၸိူင်ႉၼၼ်တိၵ်းတိၵ်းၵၼ်ၼႃႇ။ ၸွင်ႇတေဝႃႈ တြႃးသဵတ်ႈၸႃႇတႄႉ မၼ်းမၢၼ်ႇမႅၼ်ႈၼႆႉ မၼ်းလူဝ်ႇပႂ်ႉမိူဝ်ႈၽုၵ်ႈမိူဝ်ႈႁိုဝ်း မၼ်းလူဝ်ႇဢဝ်ၸႂ်ဝႃႈ ပေႃးႁႂ်ႈမၼ်းမၢၼ်ႇမႅၼ်ႈၼၼ်ႉ မိူဝ်ႈႁဝ်းဢမ်ႇပႆႇၽိုၵ်းလႆႈႁင်းၵူၺ်းၼၼ်ႉ ႁဝ်းတေလႆႈမႃးၼင်ႈၸူးၵၼ် ႁဵတ်းၵၼ်တိၵ်းတိၵ်းၼႆႉ မၼ်းလီ။ မိူၼ်ၼင်ႇႁဝ်းလူင်းႁိူဝ်းလမ်းလဵဝ်ၵၼ် ပေႃးပိူၼ်ႈပေႃး ႁဝ်းဢမ်ႇၸၢင်ႈပေႃး။ ပေႃးယူႇႁင်းၵူၺ်းၼႆႉ ဢဝ်ၸႂ်ႁဝ်းဝႃႈဢမ်ႇလႆႈ။ မိူၼ်ၼင်ႇၼမ်ႉၵႄး တႃႇတေလႆၶဝ်ႈၸူးၼမ်ႉမႄႈၼႆႉ ဢမ်ႇတေႃႇတေႃႇ ဢမ်ႇငၢႆႈငၢႆႈ။ မိူၼ်ၼင်ႇႁဝ်းႁဵတ်းၸွမ်းၵၼ်ၼၼ်ႉ မိူၼ်ၼင်ႇၼမ်ႉမႄႈ တေလႆၸူးၶဝ်ႈၼမ်ႉပၢင်ႇလၢႆႇ။ ၼမ်ႉပၢင်ႇလၢႆႇၼႆႉ မၼ်းမိူၼ်ၼိပ်ႉပၢၼ်ႇၼႃႇ။ ပေႃးလႆၸူးၶဝ်ႈၼႆၵေႃႈ သႂ်မူတ်းမူတ်း။ ၼမ်ႉၵႄးၼႆႉ မိူၼ်ႁဝ်းယူႇၵေႃႉလဵဝ် ၶႂ်ႈႁဵတ်းၸိူင်ႉႁိုဝ်ၵေႃႈႁဵတ်းဢႃႈ၊ တိုၼ်းဝႃႈမၼ်းမၢၼ်ႇ တႃႇမၼ်းလီ ဢထိတ်ႉထၢၼ်ႇလႄႈ မၼ်းလႆၼႆႉ မၼ်းပဵၼ်လႆႈ ပဵၼ်လႆႈ။ မၼ်းတိုၼ်းလိင်ႉဢဝ်တိၵ်းတိၵ်းဢႃႈ၊ မၼ်းတိုၼ်းယွမ်းဢဝ်တိၵ်းတိၵ်းဢႃႈ။ မၼ်းၶႂ်ႈႁဵတ်းၸိူင်ႉႁိုဝ်ၵေႃႈႁဵတ်းၼႃႇ၊ ပေႃးယူႇႁင်းၵူၺ်း ၼင်ႈႁင်းၵူၺ်းၼႆႉ မၼ်းပဵၼ်ၸိူင်ႉၼၼ်ၼႃႇ။ မၼ်းဢဝ်ၸႂ်ဝႃႈၼၼ်ႉၼႃႇ။ မၼ်းၶႂ်ႈႁဵတ်းၸိူင်ႉႁိုဝ်ႁဵတ်းၼၼ်ႉၼႃႇ။ ပေႃးဝႃႈယူႇၸွမ်းၵၼ်ၼႆၵေႃႈ မၼ်းၵေႃႈႁူႉၸၵ်းဢၢႆပိူၼ်ႈၼၼ်ႉၼႃႇ။ တၢင်းၼႃႈၵေႃႈမီးၽြႃး မီးၵူၼ်းတူၺ်း၊ တၢင်းလင်ၵေႃႈပိူၼ်ႈမီး၊ တၢင်းသၢႆႉၵေႃႈပိူၼ်ႈမီး၊ တၢင်းၶႂႃၵေႃႈပိူၼ်ႈမီး၊ ပေႃးၼိုင်ဢိတ်း ပိူၼ်ႈတေႁူႉ ပိူၼ်ႈတေယိၼ်း၊ ဢၢႆတူဝ်ၸႂ်ၸဝ်ႈၵဝ်ႇ။ ဢမ်ႇၸၢင်ႈႁဵတ်းၸိူင်ႉႁိုဝ်ၵေႃႈၽိုၵ်း။ ဢၼ်ၼႆႉ ပေႃးတေဝႃႈတႄႉ ဢၼ်တီႈႁဝ်းႁဵတ်းယူႇၼႆႉ တီႈပေႃႈဢုၼ်ႇဢွၼ်ႇႁူဝ်ႁဝ်း သွၼ်ႁဝ်းၼႆႉ မၼ်းၸႂ်ႈ မၼ်းမၢၼ်ႇမႅၼ်ႈ ၽိုၵ်းဝႆႉၼႃႇ။ ၵွပ်ႈပိူဝ်ႈဝႃႈ ၵူႈပွၵ်ႈ ပေႃးႁဝ်းႁဵတ်းတြႃးမႃးၼႆႉ ဢဝ်ၸႂ်ႁဝ်းဝႃႈ ယူႇႁင်းၵူၺ်း ႁဝ်းၼင်ႈတႄႉႁႃႉ ၼင်ႈၵေႃႈ ဢမ်ႇႁူႉ ပေႃးၵူၼ်ႉၼႆႉ ပေႃးၼင်ႈၼင်ႈ ပေႃးၵူၼ်ႉႁဝ်းလုၵ်ႉပၼ်ၼႆႉ လုၵ်ႉၸုၵ်းပၼ်ၼႆႉ ပေႃးၸုၵ်းၸုၵ်း ပေႃးၵူၼ်ႉသမ်ႉယၢင်ႈပၼ်ၼႆႉ ပေႃးယၢင်ႈယၢင်ႈမႃး ယၢင်ႈပၼ်ၼႆႉ ပေႃးၵူၼ်ႉသမ်ႉၼင်ႈပၼ်ၼႆႉ ၼႂ်းမိူဝ်ႈႁႃ မိူဝ်ႈႁႃၼၼ်ႉတႄႉ မၼ်းမီး ပေႃးသဵတ်ႈၸႃႇမၼ်းမႃး သမ်ႉၵူဝ်ၼႃႇ ပေႃးၸဵပ်းမၼ်းမႃးၵေႃႈ ၵူၼ်ႉၶိုၼ်ႈၼႆႉ မၼ်းပဵၼ်ၸဵပ်းဢဝ်ၼေႃႈ ပဵၼ်သဵတ်ႈၸႃႇဢဝ်ၼႃႇ ပဵၼ်တုၵ်ႉၶသဵတ်ႈၸႃႇဢဝ်ၼႃႇ။ ပေႃးပေႃႇမႃး သမ်ႉၵူဝ် လုၵ်ႉပၢႆႈၼၼ်ႉၼႃႇ ပဵၼ်ၸိူင်ႉၼၼ်ၵူၺ်း။ ပေႃးတေဝႃႈတႄႉတႄႉ မၼ်းမီးႁိုဝ်ဢီႈလႃႇ ဢထိတ်ႉထၢၼ်ႇဝႃႈၼၼ်ႉ ဝႃႇယႃႇမ ဝီႇရိယၼႆႉ မီးဢဝ်။ မၼ်းမီး ပဵၼ်ၵူၼ်းတႄႉ မၼ်းမီးတၢင်းယိူင်းဢၢၼ်းၼႆႉ မၼ်းမီးတၢင်း တီႈဝႃႈ ၵူၼ်းႁဝ်းၵူႈၵေႃႉၵေႃႉၼႆႉ မၼ်းတေလႆႈမီးတၢင်းယိူင်းဢၢၼ်း ႁဝ်းတေၵႂႃႇတၢင်းလႂ် ႁဝ်းတေႁဵတ်းသင် ၼိုင်ႈၸိူဝ်ႉၼိုင်ႈလွင်ႈ ႁဝ်းတေႁဵတ်းၵၢၼ်သင် ၼိုင်ႈၸိူဝ်ႉၼိုင်ႈမဵဝ်းၼႆႉ ႁဝ်းၵေႃႈယင်းတိုၵ်ႉမီးတၢင်းယိူင်းဢၢၼ်းၶွင်ၶဝ်။ ပေႃးႁဝ်းဢမ်ႇမီးတၢင်းယိူင်းဢၢၼ်းၵေႃႈ တေလႆႈဝႃႈႁႂ်ႈလႃႇ ႁဵတ်းသင်ၵေႃႈဢမ်ႇႁူႉ ဢၼ်ၼႆႉၵေႃႈလူဝ်ႇႁဵတ်း ဢၼ်ၼႃႈၵေႃႈလူဝ်ႇႁဵတ်းၼႆႉ မၼ်းမိူၼ်ၼင်ႇ ၵူၼ်းတီႈဢၼ်ၵႂႃႇသွၼ်ပိင်ႇၺႃႇ တီႈမိူင်းတၵ်ႉၵသီႇလႃႇၼၼ်ႉၼႃႇ တၵ်ႉၵတေႃႇ တၵ်ႉၵသီႇလႃႇ တီႈသြႃႇ ပတိမေႃးၶ သြႃႇဢၼ်မေႃသွၼ်ၼၼ်ႉ မၼ်းသမ်ႉပဵၼ်ၵူၼ်းတီႈပိင်ႇၺႃႇၼႆႉ မၼ်းၽႂ်းယူႇၼင်ႇၵဝ်ႇ။ ၵူၺ်းၵႃႈ ဢၼ်လႂ်ၵေႃႈ မၼ်းဢဝ်ႁဵတ်းမူတ်းမူတ်း ဢဝ်မူတ်းမူတ်းဢႃႈ။ ၵေႃႈၼႆ ဢၼ်လႂ်မၼ်းႁဵတ်းမူတ်းမူတ်း ဢဝ်မူတ်းမူတ်း ဢၼ်လႂ်ၵေႃႈ မၼ်းၵေႃႈႁဵတ်းမူတ်းမူတ်း ဢၼ်ၼႆႉပိူၼ်ႈဝႃႈ လူဝ်ႇႁဵတ်းဢႃႈ မၼ်းၵေႃႈမေႃဢႃႈ။ ဢၼ်ၼႆႉပိူၼ်ႈလူဝ်ႇႁဵတ်း ဢၼ်ၼႆႉၵေႃႈ မၼ်းဝႃႈမေႃဢႃႈ ဢၼ်လႂ်ၵေႃႈ မၼ်းမေႃၵႂႃႇသဵင်ႈသဵင်ႈ ဢၼ်လႂ်ၵေႃႈ မၼ်းႁပ်ႉသဵင်ႈသဵင်ႈ ဢႃႇၵၢၼ်ၼႆႉ။ ၵမ်းၼႆႉ ဢၼ်ၼႆႉၵေႃႈလူဝ်ႇႁဵတ်း ဢၼ်ၼႃႈၵေႃႈလူဝ်ႇႁဵတ်းၼႆၵေႃႈ မၼ်းတေၵႂႃႇတၼ်းယဝ်ႉလႃႈ ၵေႃႉလဵဝ်။ ၵမ်းပေႃးႁဵတ်းဢၼ်ၼႆႉ ဢၼ်ၼၼ်ႉၵေႃႈႁၢမ်း မၼ်းၵေႃႈ မၼ်းႁႃမိူဝ်ႈမီးဢမ်ႇလႆႈ။ ဢၼ်ၸႃႉပိူၼ်ႈၵႂႃႇႁဵတ်းမႃး ပိူၼ်ႈၵေႃႈဢဝ်ဢၼ်ၼိုင်ႈဢၼ်လဵဝ်ဝႆႉ ပေႃးပိူၼ်ႈၶိုၼ်ႈယႂ်ႇမႂ်ႇသုင် ႁဵတ်းသင်ၵေႃႈ မၢၵ်ႈမီးလီပဵၼ် ၶီႈၵႄႈဝႆႉၼၼ်ႉ ၵမ်းၼႆႉ ၵဝ်မေႃပိင်ႇၺႃႇလိူဝ်ၶဝ် ဢၼ်လႂ်ၵဝ်မေႃမူတ်း ၵူၺ်းၵႃႈ ၵဝ်ယင်းဢမ်ႇမိူၼ်ၶဝ် ပၢႆးမၢၵ်ႈမီးလီပဵၼ်ၼႆႉ ယင်းပႆႇတူဝ်းတွၼ်းမိူၼ်ၶဝ်။ သြႃႇႁဝ်းၼႆႉ မၼ်းၸႂ်ၵူတ်ႉ သွၼ်ၽိတ်း ႁဵတ်းၸိူင်ႉၼၼ်ၼႃႇ။ တပႄးၼႆႉၵေႃႈ ၶဝ်ႈၵႂႃႇၸူးတီႈသြႃႇပႃႇမူၵ်ႉၶ ၸဝ်ႈႁဝ်းသွၼ်ၼႆႉ ဢမ်ႇမိူၼ်ၵၼ်ယဝ်ႉၼႆ။ ဢၼ်ၸဝ်ႈၶဝ်ယင်းမေႃပိင်ႇၺႃႇႁင်း မေႃမဵဝ်းၵူၺ်း ၶဝ်ယင်းႁဵတ်းၵိၼ်ၼႆ ပေႃးမၢၵ်ႈမီးလီတွၼ်းၼိူဝ်ၶႃႈယဝ်ႉ ၶႃႈၼႆႉ မေႃၵူႈၸိူဝ်ႉၵူႈမဵဝ်း ယင်းၽႃၼိူဝ်ၶဝ်တင်းၵွၼ်ႇ။ သြႃႇမၼ်းၸင်ႇတေပႂ်ႉ ယႃႉပိင်ႇၺႃႇၼႆႉမၼ်း ပေႃးၸိူင်ႉၼၼ် မိူဝ်းၶိုၼ်ႈတူၼ်ႈမႆႉတူၺ်းလႄႈ လႅၼ်ႈၶိုၼ်ႈတူၼ်ႈမႆႉ ပေႃးလႅၼ်ႈၶိုၼ်ႈတူၼ်ႈမႆႉၵေႃႈ ၶိုဝ်းတပႄးၼႆႉ မွၵ်ႈ 400-500 မႃးယဝ်ႇၵၼ်ၼႆ။ ပေႃးမႃးယဝ်ႇတူၼ်ႈမႆႉ ဢဝ်ၵေႃႈ ၵိင်ႇလႄႈမၼ်းၶႅင်ဢႃႈ မၼ်းလႅၼ်ႈၵႂႃႇၵွပ်ႈၵိင်ႇၼၼ်ႉၼၼ်ႉ။ ပေႃးၵိင်ႇဢွၼ်ႇၼႆႉ မၼ်းၸၢင်ႈၵွပ်ႈဢႃႈၼႃႇ ၵႂႃႇၵွပ်ႈဝႆႉၵိင်ႇလဵဝ်ဢႃႈ မၼ်းၸင်ႇဢီႈလူင်းမႃး။ ၼၼ်ႉၼႃႇ ပိင်ႇၺႃႇတၢင်းႁူႉတႄႉ မၼ်းဢမ်ႇမေႃသဵင်ႈ မေႃဢၼ်ၼိုင်ႈဢၼ်လဵဝ်ၵေႃႈပေႃးဝႃႈ ဢဝ်ဢၼ်ၼိုင်ႈဢၼ်လဵဝ် ပဵၼ်လၵ်းလၵ်းၵေႃႈလႆႈဢေႃႈ။ ႁဝ်းၵေႃႈမေႃၵူႈၸိူဝ်ႉၵူႈလွင်ႈၼႆႉ ၸၢင်ႈႁၢမ်းမိူဝ်ႈၵၢၼ်ၼႆႉ။ ၼၼ်ႉၵေႃႈၼင်ႇၼၼ်ၼင်ႇၵဝ်ႇ ႁဝ်းႁဵတ်းဢၼ်လႂ်ၵေႃႈ ပွင်ႇၸႂ်ဢၼ်ၼၼ်ႉ ၶဝ်ႈၸႂ်ဢၼ်ၼၼ်ႉ တေလႆႈမီးတၢင်းယိူင်းဢၢၼ်း တေလႆႈမီးတၢင်းၶတ်းၸႂ်။ သၽေႃးဝႃႈ ႁဝ်းဝႃႈ ႁဝ်းႁဵတ်းလွင်ႈဢၼတ်ႉတၼႆၵေႃႈ ၶဝ်ႈၸႂ်လွင်ႈဢၼတ်ႉတ။ မၼ်းလူဝ်ႇၶဝ်ႈၸႂ်သင် မၼ်းလူဝ်ႇၶဝ်ႈၸႂ်ဝႃႈ ငဝ်ႈဢၵျွင်းတုၵ်ႉၶၼႆႉ မၼ်းပဵၼ်ဢတ်ႉတ၊ ငဝ်ႈဢၵျွင်းသုၶၼႆႉ မၼ်းပဵၼ်ဢၼတ်ႉတဝႆႉ။ ပေႃးဝႃႈ ငဝ်ႈဢၵျွင်းတုၵ်ႉၶ မၼ်းပေႃႇၵိူတ်ႇၶိုၼ်ႈမႃးၵမ်းလႂ် ဢတ်ႉတမၼ်းပေႃႇၵိူတ်ႇၶိုၼ်ႈမႃးတၢင်းလႂ်ၼႆၵေႃႈ ဢဝ်ငဝ်ႈဢၵျွင်းသုၶ တေႃႇတိုၵ်းသႂ်ႇတိၵ်းတိၵ်း ဢဝ်ဢၼတ်ႉတၼၼ်ႉၼႃႇ။ ႁဝ်းပွင်ႇၸႅင်ႈလႅင်းၸႂ်ဝႃႈ ဢၼ်လႂ်ပဵၼ်ဢတ်ႉတ ဢၼ်လႂ်ပဵၼ်ဢၼတ်ႉတ၊ ဢၼ်လႂ်ပဵၼ်ၵဝ် ဢၼ်လႂ်ဢမ်ႇၸႂ်ႈၵဝ်။ ဢတ်ႉတသမ်ႉဝႃႈပဵၼ်ၵဝ် ဢၼတ်ႉတသမ်ႉဝႃႈဢမ်ႇၸႂ်ႈၵဝ်။ ၼႆႉၶိုဝ်းႁဝ်းပွင်ႇ ၼႂ်းထမ်ႇမလႄႈ ဢထမ်ႇမလူးၼႆႉ။ ဢထမ်ႇမၼႆႉပဵၼ်ဢတ်ႉတ ထမ်ႇမသမ်ႉပဵၼ်ဢၼတ်ႉတၼၼ်ႉၼႃႇ။ မၼ်းၵေႃႈဢမ်ႇၸႂ်ႈဝႃႈယၢပ်ႇသင်။ ၵူၺ်းၵႃႈ တီႈဢၼ်ႁဝ်းၽူင်ႉၽူင်ႉပိဝ်ပိဝ်ယူႇ တီႈဢၼ်မႃးၼိပ်ႉၸၢၵ်ႈ မႃးယႃႉမႃးၵဝ်းႁဝ်းယူႇၼၼ်ႉ မၼ်းပဵၼ်သင် သွၵ်ႈတူၺ်းလီလီလူး။ ဢၼ်တီႈမၼ်းၽူင်ႉၽူင်ႉပိဝ်ပိဝ် တၢင်းၼွၵ်ႈ မၼ်းပဵၼ်ဢတ်ႉတၼွၵ်ႈမၢၼ်ႇမၢၼ်ႇဢႃႈ။ ဢတ်ႉတၼွၵ်ႈမၢၼ်ႇမၢၼ်ႇၼၼ်ႉ ၵေႃႈလႄႈ ပေႃးမၼ်းၽူင်ႉပိဝ် မၼ်းၵေႃႈၸဵပ်းႁူဝ် ၸဵပ်းႁၢင် ၸဵပ်းတူဝ် ၼၼ်ႉၼႃႇ မၼ်းပဵၼ်ဢတ်ႉတၵဝ် ပဵၼ်တူဝ်ၵဝ်ၼၼ်ႉ ၽိူဝ်ႉၵဝ်ၼၼ်ႉ။ မၼ်းၵေႃႈဝူၼ်ႉတၢင်းၼွၵ်ႈ ပဵၼ်ၽိူဝ်ႉပိူၼ်ႈၼၼ်ႉ ၽိူဝ်ႉပိူၼ်ႈၵေႃႈ ၶိုဝ်းပဵၼ်ၽိူဝ်ႉပိူၼ်ႈၼႃႇ ယႃႇပေဢဝ်မႃးၶိုၼ်းမႃးၵဵပ်းဝႆႉ ၼၵ်းမႃးလွၵ်းမႃးလၢႆ ၽိူဝ်ႉႁဝ်းၵေႃႈ ယင်းဢမ်ႇပေႉလႆႈ။ ႁဝ်းၵေႃႈလူဝ်ႇၽႃႈပႅတ်ႈလႄႈ မၼ်းပဵၼ်ၽိူဝ်ႉပဵၼ်ၽီမူတ်း ဢၼ်ႁဝ်းၶႃႈဝူၼ်ႉလွင်ႈတၢင်းၼွၵ်ႈၼၼ်ႉ။ ၽိူဝ်ႉတူဝ်လဵဝ်ၵေႃႈ ပေႃးၵူဝ် ႁဝ်းသမ်ႉၵႂႃႇဢဝ်ၽိူဝ်ႉတၢင်းၼွၵ်ႈမႃးသႂ်ႇတၢင်းၼႂ်းၵွႆၼမ်ႉမၼ်း။ ဢၼ်ၼႆႉ ႁဝ်းၵေႃႈတေလႆႈတူၺ်းၽိူဝ်ႉတူဝ်ၵဝ်ၼႆႉ ပေႃးႁၼ်တူဝ်ၵဝ်မႃးၵေႃႈ တေလႆႈႁဵတ်းႁိုဝ် ထႅမ်ပႅတ်ႈ ၽိူဝ်ႉၵဝ်ၼၼ်ႉ မၼ်းဢမ်ႇၸႂ်ႈၶွင်ၵဝ်ၼႃႇ။ ပေႃးမၼ်းပဵၼ်ၶွင်ၵဝ်ၵေႃႈ မၼ်းတေၵိၼ်လိူတ်ႈၵိၼ်ၼိူဝ်ႉၵဝ်တိၵ်းတိၵ်းၼၼ်ႉၼႃႇ။ လူတ်ႇၵိၼ်လိူတ်ႈ လူတ်ႇၵိၼ်ၼိူဝ်ႉ လူတ်ႇၵိၼ်ဢဵၼ် ၵိၼ်လုပ်ႇဢႃႈ။ တေႃႇထိုင်ပေႃးဢမ်ႇမီးသင်ဢႃႈ မီးလိူတ်ႈၵေႃႈလိူတ်ႈဢမ်ႇတဵမ် မၢင်ပွၵ်ႈၵေႃႈသုင်ပူၼ်ႉ မၢင်ပွၵ်ႈၵေႃႈတၢမ်ႇပူၼ်ႉၼႆႉ ဢၼ်တီႈႁဝ်းပဵၼ်ၵၼ်မိူဝ်ႈလဵဝ်ၼၼ်ႉၼႃႇ လိူတ်ႈသုင်ဝႃႈ ဢမ်ႇၸႂ်ႈၵေႃႈ လိူတ်ႈလူင်းဝႃႈၸိူင်ႉၼႆ မၼ်းၵေႃႈယဵဝ်းဝၢၼ်ဝႃႈၸိူင်ႉၼႆ မၼ်းၵေႃႈ ပဵၼ်ရူၵ်ႈ ႁွင်ႉဝႃႈ ရူၵ်ႈၵဝ်ႉ ရူၵ်ႈၵလုၵ်ႇၸိူင်ႉၼႆ ဢဵၼ်ပိူင်ဝႃႈၸိူင်ႉၼႆ လိူတ်ႈယွမ်းဝႃႈၸိူင်ႉၼႆ ၼၼ်ႉၼႃႇ ပဵၼ်ၵႅၼ်ႇသိူဝ်ႇ ပဵၼ်ယၢင်ႇၵူႈၸိူဝ်ႉၵူႈမဵဝ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ် ဢီႈသင်လုတ်ႇဢႃႈ ၽိူဝ်ႉလုတ်ႇဢၼ်ၼၼ်ႉ ၽိူဝ်ႉလုတ်ႇ ၽီလုတ်ႇဢၼ်ၼၼ်ႉ ၽိူဝ်ႉၽႂ်လႃႇ ၽိူဝ်ႉၵဝ်လုတ်ႇဢႃႈ လုတ်ႇၵိၼ်တိၵ်းတိၵ်းဢၼ်ၼၼ်ႉ လုတ်ႇၵိၼ်မႃးပဵၼ်လၢႆသိပ်းလၢႆသၢဝ်းပီယဝ်ႉလူး ႁဝ်းဝႃႈ တီႈၼႂ်းၼႆႉၼႆႉၵေႃႈ ႁဝ်းဝႃႈ 70 80 လုမ်းလုမ်းမႃးလူး။ တင်ႈတႄႇလဵၵ်ႉတေႃႇထိုင် 70 80 ဢၼ်ၼႃႇ လူတ်ႇၵိၼ်ယူႇၵူႈဝၼ်းၼႃႇ ၼႆႉ ၵူႈၶိင်ႇၵူႈၶၢဝ်းလူး။ ဢၼ်ဝႃႈပေႃးၼႆႉ ဢမ်ႇမီးၼႃႇ လူတ်ႇၵိၼ်တိၵ်းတိၵ်းဢႃႈ ၵူႈၵေႃႉၵေႃႉၵေႃႈ မိူၼ်ၵၼ်ၼႃႇ ပဵၼ်ၵၼ်ၵူႈၵေႃႉၵေႃႉ ၼႆႉ မၼ်းတေလူတ်ႇၵိၼ်ႁဝ်းတိၵ်းတိၵ်းဢႃႈ။ ႁဝ်းသမ်ႉၵုမ်ႇၵႃႈ ၵႂႃႇႁၵ်ႉ ၵႂႃႇသိမ်း ၵႂႃႇႁွမ်မၼ်း မၼ်းၵေႃႈတိုၼ်းတေလူတ်ႇႁဝ်းတိၵ်းတိၵ်းဢႃႈ မၼ်းပေႉလႆႈ။ ၼၼ်ႉၼႃႇ ႁဝ်းတေလႆႈမေႃပွႆႇဝၢင်း။ ၵၢၼ်ဝႃႈပွႆႇဝၢင်းၼႂ်းသႃႇသၼႃႇၼႆႉ မၼ်းဢမ်ႇၸႂ်ႈတူဝ်ႁဝ်းၼႆႉ။ ၸွင်ႇတေဝႃႈ ယေႃးၵႃႇမၢင်ၸိူဝ်ႉမၢင်မဵဝ်းၼႆႉ ယႃၵေႃႈႁၢႆ ယႃၵေႃႈႁၢႆ။ ယေႃးၵႃႇမၢင်ၸိူဝ်ႉမၢင်မဵဝ်းၼႆႉၵေႃႈ ယႃၵေႃႈတၢႆ ယႃၵေႃႈတၢႆ။ ယေႃးၵႃႇမၢင်ၸိူဝ်ႉမၢင်မဵဝ်းၼႆႉၵေႃႈ ပေႃးဢမ်ႇယႃတႄႉ ဢမ်ႇႁၢႆၼင်ႇၵဝ်ႇ။ မၼ်းၵေႃႈမီးလွင်ႈမီးတၢင်းမၼ်းၼင်ႇၵဝ်ႇ။ ဢၼ်ထုၵ်ႇလီယႃၵေႃႈယႃ ဢၼ်ထုၵ်ႇလီယႃၵေႃႈယႃႇပေယႃ မၼ်းၵေႃႈမီးလွင်ႈမီးတၢင်းမၼ်းၼင်ႇၵဝ်ႇ။ ၼႆႉ မၼ်းလူတ်ႇႁဝ်းတိၵ်းတိၵ်းၼႃႇ ၽိူဝ်ႇႁဝ်းၼႆႉ။ ၵေႃႈၼႆ ဢၼ်တီႈၵႂႃႇႁူႉဢႃႇယုင်ႇ တီႈမၼ်းၵႂႃႇၸွမ်းၼႆႉ မၼ်းသမ်ႉလိုၵ်ႉလိူဝ်ဢၼ်တူဝ်ၼႆႉထႅင်ႈၼၼ်ႉၼႃႇ။ ဢၼ်တီႈၵႂႃႇႁူႉၸိူဝ်းၼၼ်ႉ ပၢႆးႁၼ်ပၢႆးဝူၼ်ႉမၼ်းၼၼ်ႉ ဢၼ်ပၢႆးႁၼ်ပၢႆးဝူၼ်ႉမၼ်းၵေႃႈ ပဵၼ်ၽိူဝ်ႇၼင်ႇၵဝ်ႇဢႃႈ။ ပေႃးမၼ်းမီးပၢႆးဝူၼ်ႉၽိတ်းယူႇၵေႃႈ ပၢႆးဢၼ်ၶႂ်ႈယူႇသႃႇယဵၼ်ၸႂ်ယူႇၵေႃႈ မၼ်းၵေႃႈတိုၼ်းတေပဵၼ်ၽိူဝ်ႇတိၵ်းတိၵ်းၼၼ်ႉ။ မၼ်းလူတ်ႇယူႇၵူႈမိူဝ်ႈၵူႈဝၼ်း ႁဝ်းတေဢမ်ႇတၼ်းမၼ်းယဝ်ႉဢႃႈ။ ႁဝ်းတေဢမ်ႇတၼ်းႁဵတ်းယဝ်ႉဢႃႈ လွင်ႈတၢင်းလီ လွင်ႈတၢင်းတီႈၶႂ်ႈဢွၵ်ႇမူၼ်ႉပူၼ်ႉလွတ်ႈၼၼ်ႉ။ ၵွပ်ႈပိူဝ်ႈဝႃႈ မၼ်းႁူႉၸႂ်ႁဝ်းၼၼ်ႉၼႃႇ။ ပေႃးႁဝ်းပဵၼ်ယၢင်ႇမႃးၼႆ ႁဝ်းၵေႃႈသမ်ႉ ၵုမ်ႇၵႃႈ ႁၵ်ႉမၼ်းယူႇၼၼ်ႉၼႃႇ ၼႂ်းတူဝ် ၼႂ်းၸႂ် ၼႂ်းၸဵပ်းၼႃႇ မၼ်းပဵၼ်ၸိူင်ႉၼၼ်ၼႃႇ။ ၼႂ်းၶေႃႈၶေႃႈတြႃးၼႆႉၵေႃႈ မိူဝ်ႈႁဝ်းၵျၢင်ႉတိုဝ်းၵမ်ဢၼ်လႂ်သေ ဢၼ်ပဵၼ်မၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆႉၵေႃႈ ၶိုဝ်းႁဝ်းပွင်ႇၸႂ်ဝႃႈ ငဝ်ႈဢၵျွင်းတုၵ်ႉၶၼႆႉ ပဵၼ်ဢတ်ႉတ ၽိတ်းပိူၼ်ႈၵေႃႈ ပဵၼ်ၽိူဝ်ႉပိူၼ်ႈ၊ တူဝ်ၵဝ်ၵေႃႈ ပဵၼ်ၽိူဝ်ႉၵဝ်၊ ၸႂ်ၵဝ်ၵေႃႈ ပဵၼ်ၽိူဝ်ႉၵဝ်၊ ၸဵပ်းၵဝ်ၵေႃႈ ပဵၼ်ၽိူဝ်ႉၵဝ်။ ပေႃးၵႂႃႇဝူၼ်ႉတၢင်းၼွၵ်ႈၼႆၵေႃႈ တွၼ်ႈၼၼ်ႉ ၽိူဝ်ႉၵဝ်ၵေႃႈ ၵိၼ်ၵဝ်ၵေႃႈ ပေႃးယူႇၵူႈဝၼ်းယဝ်ႉၼႃႇ။ တူဝ်ၵဝ် ၸႂ်ၵဝ် ၸဵပ်းၵဝ် ဢၼ်ဝႃႈ ၽိူဝ်ႉတူဝ်ၵဝ် ၽိူဝ်ႉၸႂ်ၵဝ် ၽိူဝ်ႉၸဵပ်းၵဝ်ၼႆႉ ပေႃးၵိၼ်ၵဝ် ဢမ်ႇတၼ်းႁူႉတူဝ်ဢႃႈ ၵိၼ်ယူႇၵူႈဝၼ်းယဝ်ႉၼႃႇ။ ၵေႃႈၼႆ ပေႃးၵႂႃႇဝူၼ်ႉလွင်ႈပိူၼ်ႈၼႃႇ ဢဝ်ၽိူဝ်ႉပိူၼ်ႈမႃးၵိၼ်ႁဝ်းထႅင်ႈ ၶႅၼ်းတေၸဵဝ်းတၢႆဢႃႈ ၶႅၼ်းတေၸဵဝ်းဝွတ်ႈဢၼ်ၼၼ်ႉ လိူတ်ႈၼႆႉတေၸဵဝ်းႁႅင်ႈဢႃႈ မၼ်းၶႅၼ်းတေၸဵဝ်းတၢႆ။ ဢၼ်ၸွင်ႇတေဝႃႈ တေၵႂႃႇတိတ်းၶွင်ႈ လွင်ႈဢၼ်တီႈမၼ်းမီးဢထိပ်ႉပႄႇၽွၼ်းလီ လွင်ႈလီမၼ်းႁႃပယေႃးၸၼႃႇဢမ်ႇလႆႈ လွင်ႈဢၼ်တီႈမၼ်းထုၵ်ႇလီ ႁႃလႆႈတႄႉတႄႉ ပေႃးႁၵ်ႉတူဝ်ၸႂ်ၸဝ်ႈၵဝ်ႇ ႁဝ်းၵေႃႈ ၶိုၼ်းဝူၼ်ႉတူၺ်းဝႃႈ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်ၽႂ် ၵေႃႈတေလႆႈဝႃႈပဵၼ်တူဝ်ၵဝ်။ ဢၼ်တၢင်းၼွၵ်ႈမၼ်းပဵၼ်ဢတ်ႉတၼွၵ်ႈ ဢၼ်တၢင်းၼႂ်းမၼ်းပဵၼ်ဢတ်ႉတၼႂ်း ၵေႃႈတိုၼ်းတေလႆႈဢဝ်ဢတ်ႉတၼွၵ်ႈ ၵေႃႈတေလႆႈဢဝ်ဢွၵ်ႇ ဢတ်ႉတၼႂ်း ၵေႃႈတေလႆႈဢဝ်ဢွၵ်ႇ။ ပေႃးဢဝ်ဢွၵ်ႇၵေႃႈ သိူဝ်းသႃႇၸႂ်ဢဝ် ၽိူဝ်ႉၽီတႃႇတေလုတ်ႇၵိၼ်လိူတ်ႈ လုတ်ႇၵိၼ်ၼိူဝ်ႉၵိၼ်ဢဵၼ်ၼၼ်ႉ ဢမ်ႇမီးဢဝ်။ တေလႆႈႁိူၼ်းဢၼ်လီလီဢႃႈ ဢၼ်ၶႅမ်ႉၵျၢမ်ႉဢႃႈ တေလႆႈၶိုၼ်ႈယူႇတၢင်းၼိူဝ် တီႈၵေႇသုတ်းမၼ်းၵေႃႈ ႁဝ်းဝႃႈ ဢမ်ႇပွၵ်ႈၶိုၼ်းမႃး တေပတိသၼ်ႇထေႇၶိုၼ်းယဝ်ႉ။ တုၵ်ႉၵတိပုင်ႇၼၼ်ႉ ဝႃႈတႄႉ တိုၼ်းၵႂႃႇလႃးလႃးယဝ်ႉဢႃႈ။ ပေႃးႁဝ်းလပ်းၽဝ လပ်းဢတ်ႉတတိတ်ႉထိလႆႈယဝ်ႉၵေႃႈ တတ်းဢတ်ႉတတိတ်ႉထိ ဝိၸိၵိတ်ႉသႃႇလႆႈယဝ်ႉၵေႃႈ ၶိုၼ်ႈတၢင်းၼိူဝ်လုမ်းလုမ်း တီႈၵေႇသုတ်းမၼ်းၵေႃႈ လႆႈၵႂႃႇပဵၼ်ၼၢင်းၽီၶုၼ်ၽီယူႇၼင်ႇၵဝ်ႇ။ ပေႃးသုတ်းၸူဝ်ႈဢႃႇယုဢသၢၵ်ႈသၢႆၸႂ်ၽီယဝ်ႉ ၶိုၼ်ႈၶိုၼ်ႈၶိုၼ်ႈၼႆႉ တေႃႇထိုင်ၸဵတ်းၸၢတ်ႈ ၸင်ႇၵွႆႈဢဝ်ၼိပ်ႉပၢၼ်ႇ တီႈၵေႇသုတ်းမၼ်းၶဝ်ဝႃႈ။ ဢၼ်ၼၼ်ႉ ပေႃးၶတ်းၸႂ်ႁဵတ်းၵႂႃႇတိၵ်းတိၵ်းၼႆၵေႃႈ ၵႂႃႇပဵၼ်ၽီ ပဵၼ်ၶုၼ်ၽီၵွၼ်ႇ ၼၢင်းၽီၶုၼ်ၽီ ယူႇမိူင်းၽီ ၸၼ်ႉလႂ်သေဢမ်ႇဝႃႈ မၼ်းယဝ်ႉတႄႉဝႃႈ ၸႂ်ႁဝ်းမၼ်းမိူၼ်ၵၼ်ၼႃႇ မိူၼ်ၼင်ႇႁဝ်းဝႃႈ မိူၼ်ၼင်ႇၶုၼ်ႁေႃၶမ်းပိမ်ႇပိသႃႇရၼႆႉ မၼ်းလႆႈပဵၼ်သေႃးတႃႇပၼ်ႇၵေႃႈ ယင်းၵႂႃႇယူႇတီႈၸၼ်ႉ ၸတုမႁႃႇရႃႇၸိၵႃႇၵူၺ်းၼင်ႇၵဝ်ႇ။ ၸၼ်ႉတီႈဢၼ်မီးၶုၼ်ၽီသီႇၸဝ်ႈၵေႃႈ ပဵၼ်ယၵ်ႉ တီႈလႂ်ပဵၼ်ယၵ်ႉ ပဵၼ်တေႇဝရႃႉယၵ်ႉၼင်ႇၵဝ်ႇ။ ၼၼ်ႉၵေႃႈ ၵွပ်ႈဝႃႈ ၸႂ်သေႃးတႃႇပၼ်ႇၼႆႉၵေႃႈ မၼ်းမိူၼ်ၵၼ် တီႈဢၼ်ႁဝ်းသပ်းလႅင်းမႃး မိူဝ်ႈပူၼ်ႉမႃးၼၼ်ႉၼႃႇ။ ၸႂ်ၼႆႉ မၼ်းမီးယူႇသၢမ်ၼၼ်ႉၼႃႇ။ မိူၼ်ၼင်ႇ ပၵတိလႄႈသင် မႁႃႇလႄႈသင် ဢၵ်ႉၶရလႄႈသင် ၼႂ်းသဝႃႇၵၵေႃႈ မီးသၢမ်ၸဝ်ႈၼင်ႇၵဝ်ႇ။ ၸႂ်တီႈဢၼ်ယၢၼ်ႇတီႈတၢမ်ႇသုတ်းၵေႃႈမီး ယၢၼ်ႇတီႈၵၢင်ၵၢင်ၵေႃႈမီး ယၢၼ်ႇတီႈဢၼ်သုင်သုတ်းၵေႃႈမီး ၼၼ်ႉၼႃႇ။ မၼ်းၵေႃႈမိူၼ်ၼင်ႇၼၼ်ၼင်ႇၵဝ်ႇ။ သေႃးတႃႇပၼ်ႇၵေႃႈ ဢမ်ႇၸႂ်ႈဝႃႈ မၼ်းတေၵႂႃႇၵိူတ်ႇတီႈလဵဝ်ၵၼ်ၼင်ႇၵဝ်ႇ။ ၵူၺ်းၵႃႈ မိူင်းၽီၼႆႉ တေပဵၼ်မိူင်းၽီမၢၼ်ႇမၢၼ်ႇၼႃႇ။ မိူၼ်ၼင်ႇ ၶုၼ်ႁေႃၶမ်းပိမ်ႇပိသႃႇရၵေႃႈ ယူႇတီႈမိူင်းၸတုမႁႃႇရႃႇၸိၵႃႇ ယဝ်ႉၵေႃႈ တီႈၼၢင်းဝိသႃႇၶႃႇၼႆႉ ၵႂႃႇယူႇတီႈၸၼ်ႉ တုသိတႃႇၼႆႉ ယူႇၸၼ်ႉသၢမ်ဢႃႈ။ ၵမ်းၼႆႉၼႃႇ ၶုၼ်ႁေႃၶမ်း ယင်းၵေႃႈ ဢၼႃႇထပိၼ်ႇတိၵသထေး ၵေႃႈယူႇတီႈၸၼ်ႉယၢမ်းဢႃႈ။ ၼႆႉ ၸၼ်ႉၶဝ်ယင်းဢမ်ႇမိူၼ်ၵၼ်ၼင်ႇၵဝ်ႇ ၵွပ်ႈဝႃႈၸႂ်မၼ်းဢမ်ႇမိူၼ်ၵၼ်။ ဢၼႃႇထပိၼ်ႇၼႆႉ တွၼ်ႈၼိုင်ႈမၼ်းလူႇလူႇတၢၼ်းတၢၼ်း တေႃႇထိုင်ၼမ်ႉပေႃးဢဝ်ဢွၵ်ႇၸၢင်ႇၵႂႃႇသဵင်ႈသဵင်ႈၼႆႉ ဢဝ်ငိုၼ်းဢဝ်ၶမ်းၵႂႃႇသဵင်ႈသဵင်ႈ မၼ်းၵေႃႈယင်းမီး ယင်းၵေႃႈဢဝ်ၶၢႆဢဝ်လူႇတိၵ်းတိၵ်းၵၼ်ၼႃႇ။ ၸႂ်မၼ်းၼႆႉ ၶႂ်ႈၶႅမ်ႉလႄႈ ၼၢင်းဝိသႃႇၶႃႇပႅတ်ႈ ၸွင်ႇတေဝႃႈ တီႈယူႇမၼ်းၼႆႉ ပဵၼ်တီႈယူႇၸၼ်ႉယႃႇမႃႇပုၼ်ႉ ပဵၼ်ၸၼ်ႉတီႈသီႇ။ တွၼ်ႈၼင်ႇသေႃးတႃႇပၼ်ႇၼႆႉ ၸႂ်ယင်းဢမ်ႇမိူၼ်ၵၼ်ၼႃႇ ၸႂ် ၵူၺ်းၵႃႈ ဢၼ်ႁပ်ႉၽူၼ်ၵုသူဝ်ႇတႄႉ မိူၼ်ၵၼ်ၼင်ႇၵဝ်ႇ ၵူၺ်းၵႃႈ တီႈယူႇတီႈသဝ်းၼႆႉ တေဢမ်ႇမိူၼ်ၵၼ်။ ၼႆႉႁဝ်းဝႃႈ သေႃးတႃႇပၼ်ႇ။ သၵေႇတႃႇၵၢမ်ႇၼႆႉၵေႃႈ ၶိုၼ်ႈၵႂႃႇတီႈယူႇမိူင်းၽီၼင်ႇၵဝ်ႇ။ ၼႆႉ မၼ်းၶိုၼ်ႈ ပွၵ်ႈၶိုၼ်ႈမႃးဝႃႈ မၼ်းၵေႃႈ ႁူႉဝႃႈပဵၼ်ၽီၼႆႉ မၼ်းပဵၼ်သုၶတိပုင်ႇၼႃႇ။ ဢမ်ႇလႆႈမႃး ဢၼ်ၸဵပ်း ဢၼ်မႆႈ ဢၼ်သႅပ်ႇ ဢၼ်ႁွၼ်ႉ ဢၼ်ထဝ်ႈ ဢၼ်ၵႄႇၼႆႉ ဢမ်ႇယၢဝ်း ဢမ်ႇပဵၼ်ၼႃႇ။ တေလႆႈဝႃႈပဵၼ်ၼိပ်ႉပၢၼ်ႇ ဢွၼ်ႇဢွၼ်ႇၵေႃႈဝႃႈလႆႈၼင်ႇၵဝ်ႇ။ ၵူၺ်းၵႃႈ ၼိပ်ႉပၢၼ်ႇတႄႉတႄႉ မၼ်းမီးယိင်းမီးၸၢႆးၼႃႇ။ ဢၼ်ၼၼ်ႉ မၼ်းယင်းမီးယိင်းမီးၸၢႆးဢႃႈလူး၊ ယင်းမီးၵႃႇမၵုင်ႇ ၼႂ်းသေႃးတႃႇပၼ်ႇ သၵေႇတႃႇၵၢမ်ႇၼႆႉ ယင်းမီးၽူဝ်မီးမေးယူႇၼႃႇ။ မၼ်းယင်းတိတ်း မၼ်းယင်းတတ်းဢၼ် ၼႂ်းၵႃႇမ တတ်းရႃႇၶ ဢမ်ႇပႆႇလႆႈတူၺ်းၼၼ်ႉၼႃႇ။ ၸႂ်သေႃးတႃႇပၼ်ႇ သၵေႇတႃႇၵၢမ်ႇၼႆႉ မၼ်းယင်းမီးၸႂ်ရႃႇၶယူႇ၊ ယင်းမီးၸႂ်ၽူဝ်ၸႂ်မေးယူႇၼၼ်ႉၼႃႇ။ ၵေႃႈၼႆ ပေႃးဢၼႃႇၵႃႇမႃးၶိုၼ်ႈၵႂႃႇတီႈၸၼ်ႉသုတ်ႉထဝႃႇသ ၸၼ်ႉသၢမ်ၵေႃႈၼႆ တင်ႈတႄႇ ဢဝိႁႃ ဢတပႃ သုတသႃ သုတသီ ဢႃႇၵၼိတ်ႉထႃႇၼႆႉ ႁႃႈၸၼ်ႉ။ ၵေႃႈၼႂ်းဢႃႇၵၼိတ်ႉထႃႇ ႁႃႈၸၼ်ႉၼႆႉ ႁမ်ႉ ၸဝ်ႈဢၼႃႇၵၢမ်ႇ ယူႇတင်းႁႃႈၸၼ်ႉၼင်ႇၵဝ်ႇ။ ဢၼႃႇၵၢမ်ႇၵေႃႈ ယင်းယူႇမိူၼ်ၵၼ်ၼင်ႇၵဝ်ႇ။ တင်ႈတႄႇ မၢင်ၸဝ်ႈမၢင်ပႃးၼႆႉ ဢဝ်သတိႁႅင်းပူၼ်ႉ ဢဝ်သတ်ႉထႃႇႁႅင်းပူၼ်ႉ။ ပေႃးဢဝ်သတ်ႉထႃႇႁႅင်းပူၼ်ႉၼႆႉ ၵေႃႈယူႇၸၼ်ႉဢဝိႁႃ။ ၵေႃႈၼႆ ပေႃးဢဝ်ဝီႇရိယႁႅင်းပူၼ်ႉၼႆႉ ႁမ်ႉၵေႃႈယူႇဢတပႃ။ ၵေႃႈၼႆ ဢဝ်သတိႁႅင်းပူၼ်ႉၼႆႉ ႁမ်ႉၵေႃႈယူႇတီႈသုတသႃ။ ၵေႃႈၼႆ ဢဝ်သမႃႇထိႁႅင်းပူၼ်ႉ ႁမ်ႉၵေႃႈယူႇတီႈသုတသီ။ ၵေႃႈၼႆ ပေႃးဢဝ်ပိင်ႇၺႃႇႁႅင်းပူၼ်ႉၼႆႉ ႁမ်ႉၵေႃႈယူႇတီႈဢႃႇၵၼိတ်ႉထႃႇ ၸၼ်ႉသုင်သုတ်း ၸၼ်ႉႁႃႈ ဢႃႇယုဢသၢၵ်ႈၵေႃႈယၢဝ်းလိူဝ်ပိူၼ်ႈ။ တွၼ်ႈၼင်ႇႁဝ်းဝႃႈ ဢရိယႃႇၼႆႉၵေႃႈ ယင်းဢမ်ႇမိူၼ်ၵၼ်ၼၼ်ႉၼႃႇ၊ မၼ်းၶိုၼ်ႈၵႂႃႇ ၼိုင်ႈၽုင်ႇ ၼိုင်ႈၽုင်ႇၵေႃႈ ဢမ်ႇမိူၼ်ၵၼ်ၼႃႇ။ ၼႆႉ ပေႃးဝႃႈပဵၼ်ၸိူင်ႉၼႆ ဢၼ်ၼႆႉ ႁဝ်းဝႃႈတႄႉ မၼ်းသုင်ၵႂႃႇ။ ၵေႃႈၼႆၵေႃႈ ဢၼ်ၸႃႉဢၼႃႇၵၢမ်ႇတႄႉၼႆၵေႃႈ မၼ်းၵေႃႈဢဝ်ၼိပ်ႉပၢၼ်ႇ တၢႆသင်ႇၸႃႇၼၼ်ႉၵေႃႈ ပဵၼ်ရႁၼ်းတႃႇ။ ႁဝ်းဝႃႈ သေႃးတႃႇပၼ်ႇၼႆႉ ၸဵတ်းၸၢတ်ႈ၊ သၵေႇတႃႇၵၢမ်ႇၼႆႉ သၢမ်ၸၢတ်ႈ၊ ဢၼႃႇၵၢမ်ႇၼႆႉ ၼိုင်ႈၸၢတ်ႈ၊ ရႁၼ်းတႃႇတႄႉ ဢမ်ႇမီးဢႃႈ။ ပေႃးလႆႈၼႂ်းၽဝၸၢတ်ႈၼႆႉၵေႃႈ ပွင်ႇဝႃႈ ဢမ်ႇတၢႆဢႃႈ၊ လႆႈၸႂ်ဢမ်ႇတၢႆဢႃႈ၊ ပဵၼ်ၼိပ်ႉပၢၼ်ႇ။ မိူဝ်ႈဢၼ်ၶၼ်ႇထႃႇယင်းတိုၵ်ႉယူႇ ၵိလေႇသႃႇၼိရေႃးထ ဢၼ်ၼၼ်ႉၵေႃႈ ၵိလေႇႁဵင်ႁႃႈၼႆႉ ၵွႆပႅတ်ႈယဝ်ႉ။ ပေႃးၵွႆပႅတ်ႈယဝ်ႉၼႆၵေႃႈ ပဵၼ်ၼိပ်ႉပၢၼ်ႇသင်လႃႇ။ သဢုပတိသေႇသၼိပ်ႉပၢၼ်ႇၼႆႉ ၶၼ်ႇထႃႇယင်းယူႇ။ ပေႃးဝႃႈ ဝႆႉၵၢၼ်ဝႆႉငၢၼ်းၼႆႉ ၶဝ်ႈၵႂႃႇတီႈပဵၼ်ၽလသမႃႇပတ်ႉၼႆႉ လပ်ႉလုပ်ႈဝႆႉၵေႃႈ ၼႆႉႁွင်ႉဝႃႈ ၽလသမႃႇပတ်ႉ။ ပဵၼ်လႆႈသေႇသေႇ ပေႃးပဵၼ်ရႁၼ်းတႃႇ ပဵၼ်လႆႈဝႆးၼႃႇဝႃႈ။ ပေႃးဝၢင်းၵၢၼ်ဝၢင်း လပ်းတႃၵေႃႈ ၶဝ်ႈၽလၵမ်းလဵဝ် ပဵၼ်လႆႈဝႆး။ ပေႃးမီးၵၢၼ်ၼမ်ၼႆႉ မၼ်းၶဝ်ႈယၢပ်ႇၼင်ႇၵဝ်ႇ။ ၵၢၼ်လူဝ်ႇသင်ႇလူဝ်ႇသွၼ်ၼမ်ၵေႃႈ မၼ်းၵေႃႈသမ်ႉၶိုၼ်းၶဝ်ႈယၢပ်ႇ။ ၵူၺ်းၵႃႈ ပေႃးဝၢင်းၼႆ မၼ်းဝၢင်းလႆႈဝႆး ဝၢင်းလႆႈငၢႆႈ၊ မၼ်းဢမ်ႇမီးတၢင်းၼႃႈ ဢမ်ႇမီးတၢင်းလင်၊ မၼ်းဢဝ်ၸႂ်ၵႂႃႇယူႇတီႈၼိပ်ႉပၢၼ်ႇၼၼ်ႉ။ ၵေႃႈၼႆ ပေႃးဝႃႈပဵၼ်ၼိပ်ႉပၢၼ်ႇတီႈဢမ်ႇမီးၶၼ်ႇထႃႇၼႆၵေႃႈ ဢၼုပတိသေႇသၼိပ်ႉပၢၼ်ႇ။ သိမ်းၶၼ်ႇထႃႇႁႃႈပိူင်ၼႆၵေႃႈ ဢဝ်ၸႂ်ၵႂႃႇယူႇတီႈၼိပ်ႉပၢၼ်ႇပိူင်လဵဝ်။ ၼႆႉပဵၼ်ဢမတ ၵိူတ်ႇတၢႆထႅင်ႈဢေႃႈ။ ဢၼ်ၼၼ်ႉတႄႉ ႁဝ်းၵေႃႈဝႃႈ မၼ်းတေလႆႈယူႇၵူၺ်းၼင်ႇၵဝ်ႇ။ ပိူဝ်ႈၵႃႈႁိုဝ် ႁဝ်းဢဝ်ဢတ်ႉတတိတ်ႉထိ ဝိၸိၵိတ်ႉသႃႇ ဢွၵ်ႇမူတ်းၼႆၵွၼ်ႇ။ တၢင်းလင်ၽိတ်းမႃးၸိုင် ဢဝ်ပႅတ်ႈဢဝ်ၽႃႈသဵင်ႈသဵင်ႈ၊ ယဝ်ႉ ယၢမ်ႈၽိုၵ်းမႃးၸိုင်ၼၼ်ႉ ဢၼ်ၶွင်ၵဝ်ႇႁဝ်းတေႁဵတ်းဝႆႉၼၼ်ႉၼႆႉ ယႃႇပေဢဝ်မႃးၸႂ်ႉမႃးတိုဝ်းမႃးၵမ်။ ပေႃးမၼ်းလႆႈၵေႃႈ ပေႃးလႆႈဢဝ်ဢႃႈ၊ ၵွပ်ႈပိူဝ်ႈဝႃႈ မၼ်းလႆႈတုၵ်ႉၶယူႇတိၵ်းတိၵ်း ၵုမ်ႇၵႃႈလူဝ်ႇႁႃသၢႆႉႁႃၶႂႃ တၢင်းလႂ်မၼ်းလီ ဝႃႈပိူၼ်ႈဝႃႈ ဢၼ်မျၢတ်ႈ ဢၼ်ၶႅမ်ႉ ဢၼ်လီ ဢဝ်ၵုမ်ႇၵႃႈမဝ်းၵႂႃႇတၢင်းၼႆႉ မဝ်းၵႂႃႇတၢင်းၼၼ်ႉ တိၵ်းတိၵ်းၼၼ်ႉၼႃႇ။ ၵွပ်ႈပိူဝ်ႈဝႃႈ ယွၼ်းဢဝ်ၶေႃမၼ်းငၢႆႈလူး၊ ယွၼ်းဢဝ်ၶေႃဢဝ်သိုဝ်ႉဢဝ်ၼႆႉ မၼ်းငၢႆႈ။ ထၢင်ႇဝႃႈ ၼိပ်ႉပၢၼ်ႇၼႆႉ ယွၼ်းလႆႈၼၼ်ႉၼႃႇ၊ ထၢင်ႇဝႃႈ ၼိပ်ႉပၢၼ်ႇၼႆႉ ၶေႃလႆႈ၊ ထၢင်ႇဝႃႈ ၼိပ်ႉပၢၼ်ႇၼႆႉ ပိူၼ်ႈပၼ်လႆႈ၊ ထၢင်ႇဝႃႈ ၼိပ်ႉပၢၼ်ႇၼႆႉ သူးတွင်းဢဝ်ၵေႃႈ တေလႆႈယူႇၼႆၼၼ်ႉၼႃႇ။ မၼ်းပဵၼ်ၸိူင်ႉၼၼ်ၼႃႇ။ ႁဝ်းႁဵတ်းၽိတ်းမႃးသဵင်ႈသဵင်ႈ၊ ၼိပ်ႉပၢၼ်ႇၼႆႉ ၶေႃဢဝ်ယွၼ်းဢဝ်ဢမ်ႇလႆႈ တေလႆႈႁဵတ်းဢဝ်။ ၵေႃႈ မိူၼ်ၼင်ႇႁဝ်းႁႃး လႆႈမႃးႁဵတ်းယူႇ ၽွင်းယၢမ်းလဵဝ်ၼႆႉ ပေႃးဝႃႈၼမ်ၵႂႃႇၵေႃႈ မၼ်းတေပဵၼ်ႁေႃးတြႃးပႅပ်ႇၼႆၵေႃႈ ႁႂ်ႈႁဝ်း ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းၼႃႇ ယႃႇပေဝႃႈထိူင်းၼႃႇ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းႁၼ်ၼၼ်ႉ ႁႂ်ႈမၼ်းၽဵင်ႇပဵင်းၵွၼ်ႇၵႂႃႇၼႆ။ ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆၵေႃႈ ႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႆ။